သႃႇသၼႃႇပုတ်ႉထ ၶမ်းၽြႃးပဵၼ်ၸဝ်ႈ ၶဝ်ႈမႃးဝႃႈလႆႈ 2569 ဝႃႇ၊ ပီတႆး 2119 ၼီႈ၊ ပီၵေႃးၸႃႇ 1387 ၶု၊ လိူၼ် 9 တႆး ၶိုၼ်ႈမႃးဝႃႈလႆႈယူႇ 5 ၶမ်ႈ၊ လိူၼ် 10 မိူင်း ၶိုၼ်ႈမႃးဝႃႈလႆႈယူႇ 4 ၶမ်ႈ။ ပီၶရိတ်ႉ ဝၼ်းထီႉ 29 လိူၼ်ၸူႇလၢႆႇ ပီ 2025 ၼႂ်းပၢင်သၢင်ႈတိုဝ်းၵမ်တြႃး ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်းဢၼတ်ႉတ ပွၵ်ႈၵမ်းထူၼ်ႈ 14 တီႈဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ၼွင်ၶဵဝ် ဢိူင်ႇဝၢၼ်ႈလူမ်း လွႆသထုင်ႇ ဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်း ၼႆႉၵေႃႈ ပဵၼ်တွၼ်ႈၵၢၼ် တီႈဢၼ်ႁဝ်းတေလႆႈမႃးသပ်းလႅင်း လၢႆးသၢင်ႈတိုဝ်းၵမ် ဢၼတ်ႉတဝိပတ်ႉသၼႃႇ ၶၢဝ်းယၢမ်း 1 မူင်း တေႃႇထိုင် 3 မူင်း ပဵၼ်ဝၼ်းထူၼ်ႈ 10 ၼႂ်းၶၢဝ်းတၢင်း 2 ၸူဝ်ႈမူင်းၼႆႉ ဢွၼ်တၢင်းသုတ်းၼႆႉၵေႃႈ ႁႂ်ႈႁဝ်းၼင်ႈၶႃၵႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ၊ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၼႆၵေႃႈလႆႈ။ မိုဝ်းသွင်ၶွၼ် တၢင်ႇဝႆႉၼိူဝ်တၵ်းႁဝ်းၼႆႉ ပေႃးယဝ်ႉဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႈၼႃႇ ယႃႇပေယွၼ်ႇယၢၼ်းၼႃႇ။ ပေႃးႁဝ်းၶဵင်ႈပူၼ်ႉတီႈၼႆၵေႃႈ မၼ်းၸၢင်ႈႁဵတ်းႁႂ်ႈႁဝ်းၵၼ်ႈသၼ်ႇ၊ ပေႃးႁဝ်းယွၼ်ႇယၢၼ်းပူၼ်ႉတီႈၼႆၵေႃႈ မၼ်းၸၢင်ႈႁဵတ်းႁႂ်ႈႁဝ်းၶႂ်ႈလပ်းၶႂ်ႈၼွၼ်း။ ဢမ်ႇၶဵင်ႈဢမ်ႇယွၼ်ႇယၢၼ်းပူၼ်ႉၼၼ်ႉ ႁွင်ႉဝႃႈပဵၼ်သဵၼ်ႈတၢင်းသၢႆၵၢင်၊ ၵပ်းၵၢႆႇလူၺ်ႈၵၢၼ်ဝႆႉဝၢင်းတူဝ်ဝၢင်းၸႂ်ႁဝ်း ပဵၼ်ပိင်ႇၺႃႇဢွၼ်ႁူဝ် ႁွင်ႉဝႃႈ မၸ်ႉၸျိမပတိပတႃႇ သဵၼ်ႈတၢင်းသၢႆၵၢင်။ ၼႂ်းဢရိယမၵ်ႉၵ ပႅတ်ႇပိူင်ၼၼ်ႉၼႆၵေႃႈ မၼ်းတိုၼ်းလၢတ်ႈဝႆႉဝႃႈ ပိင်ႇၺႃႇ သီႇလ ၸင်ႇတေသမႃႇထိ။ ၵွပ်ႈပိူဝ်ႈၼၼ် ပိူင်လူင်မၼ်းၼၼ်ႉၼႆႉ ႁဝ်းတေလႆႈဢဝ်ၺၢၼ်ႇပိင်ႇၺႃႇ လွင်ႈတၢင်းႁၼ်ဢၼ်မၢၼ်ႇမႅၼ်ႈၼၼ်ႉၼႃႇ ၽိုၵ်းဝႆႉလီလီ ဢဝ်မိူဝ်းၶဝ်ႈၸႂ်လီလီ။ ဢၼ်ဢဝ်တႄႉၵေႃႈ ဢမ်ႇပေႃးလူဝ်ႇဢဝ်ၼမ်ၵေႃႈႁိုဝ်၊ ဢဝ်ဢိတ်းဢိတ်းၵေႃႈလႆႈဢႃႈ။ ပေႃးပွင်ႇၸႅင်ႈလႅင်းၸႂ်ဢၼတ်ႉတၵေႃႈယဝ်ႉ။ ၵူၺ်းၵႃႈ ဢၼ်ႁေႃးတႄႉၵေႃႈ ၶိုဝ်းမၼ်း ၺၢၼ်ႇၵူၼ်းႁဝ်း မၼ်းဢမ်ႇမိူၼ်ၵၼ်ၼႃႇ။ မၢင်ၵေႃႉၺၢၼ်ႇဝႆး မၢင်ၵေႃႉၺၢၼ်ႇၵၢင်ၵၢင် မၢင်ၵေႃႉၺၢၼ်ႇထိုၵ်ႉ။ ၵူၼ်းႁဝ်းတႄႉ ပေႃးၺၢၼ်ႇၶႅမ်ႉမိူၼ်ၵၼ်မူတ်းၵေႃႈ မၼ်းတေပဵၼ်ဢရိယႃႇၵၼ်မူတ်းဢႃႈ၊ ပဵၼ်ရႁၼ်းတႃႇၵၼ်မူတ်းဢႃႈ။ ၵွပ်ႈပိူဝ်ႈၼၼ်ၼႆႉ မၢင်ၵေႃႉၼႆႉ မၼ်းဢမ်ႇပေႃးလူဝ်ႇလႆႈလၢတ်ႈၼမ်၊ ပေႃးတၢၼ်ႇတၢၼ်ႇ မၼ်းၵေႃႈပေႃးႁူႉယဝ်ႉဢႃႈ။ မၼ်းပဵၼ်ႁိုဝ်မႃးႁိုဝ်ၼႆၵေႃႈ ၵူၺ်းၵႃႈ မၢင်ၵေႃႉၼႆႉ သမ်ႉတေလႆႈႁေႃး ႁႂ်ႈၶဝ်ႈဢူၵ်းၶဝ်ႈၸႂ် ႁႂ်ႈပွင်ႇဢူၵ်းပွင်ႇၸႂ်လီလီၵွၼ်ႇ ၸင်ႇတေႁူႉ။ ၵူၺ်းၵႃႈ မၢင်ၵေႃႉၼၼ်ႉ သမ်ႉပဵၼ်ၸိူင်ႉၼၼ် ပွင်ႇၸႂ် ဢမ်ႇၵႃးယဝ်ႉၼႆၵေႃႈ တေလႆႈႁဵတ်းသၢင်ႈတိုဝ်းၵမ်ၸွမ်း တေႃႇထိုင်ပေႃးသုတ်း။ မိူၼ်ၼင်ႇၵူၼ်းယူႇတၢင်းလင် လႆႈပၼ်ႁႅင်းယူႇၼၼ်ႉၼႃႇ၊ ၵူၼ်းႁွင်းၵေႃႈ မိူၼ်တၵ်ႉၵႃႇႁဝ်းတိုၵ်ႉၶိုၼ်ႈတူၼ်ႈမႆႉယူႇ ႁဝ်းသမ်ႉယူႇတၢင်းလင်ၼႆႉ ၶိုၼ်ႈၼႆႉ ၶိုၼ်ႈၼႆႉ ယႃႇပေၵူဝ်။ ပေႃးတူၵ်းမႃးၵေႃႈ မၼ်းၸဵပ်း၊ တူၵ်းမႃးၵေႃႈ မၼ်းတၢႆၼင်ႇၵဝ်ႇၼႃႇ။ ႁဝ်းတေပႂ်ႉဝႆႉၵူၺ်းၼႆႉ မိူၼ်ၼင်ႇႁဝ်းမႃးသွၼ်ၵၼ်ၽိုၵ်းတူၼ်ႈမႆႉ ၽိုၵ်းၶိုၼ်ႈတူၼ်ႈမႆႉ ၼၼ်ႉၵေႃႈ သွၼ်ၵၼ်လုၺ်းၼမ်ႉ၊ ပွႆႇႁဝ်းလုၺ်းႁင်းၵူၺ်း။ ၼၼ်ႉၵေႃႈလႄႈ ပေႃးတေပဵၼ်ႁႅင်းဢူၵ်းႁႅင်းၸႂ်ၼႆၵေႃႈ ႁဝ်းၵေႃႈသပ်းလႅင်းၵႂႃႇၵူႈဝၼ်း ဝၼ်းလႂ်သၢမ်ပွၵ်ႈသီႇပွၵ်ႈ ၵေႃႈပေႃးႁွတ်ႈထိုင်မႃး 10 ဝၼ်းမိူဝ်ႈၼႆႉ ပေႃးၶႂ်ႈၶၢၼ်ႉထွမ်ႇဢဝ်ၼေႃႈ ႁေႃးတြႃးၸွမ်းၼႆႉ ဝၼ်းလႂ်ပဵၼ်သၢမ်ပွၵ်ႈသီႇပွၵ်ႈဢႃႈ။ ပေႃးဢမ်ႇႁဵတ်းတၢၼ်ႇၼၼ်ႉတၢၼ်ႇလိူဝ်ၵေႃႈ မၼ်းဢမ်ႇပွင်ႇဢႃႈ။ ပေႃးဢမ်ႇပွင်ႇ ဢမ်ႇယွင်ႇၼၼ်ႉၼႃႇ၊ ပေႃးဢမ်ႇယွင်ႇ ဢမ်ႇၸွင်ႇၼၼ်ႉၼႃႇ။ ၵွပ်ႈပိူဝ်ႈၼၼ်ၼႃႇ မဵဝ်းယွတ်ႈဢၼ်ဝႃႈ မဵဝ်းႁၢၵ်ႈၵိလေႇသႃႇဢၼ်ဝႃႈၼၼ်ႉ မၢင်ပွၵ်ႈၵေႃႈ မၼ်းတေလႆႈဢဝ်ႁၢၵ်ႈမၼ်းပုၵ်ႇဝႃႈ။ ၵူၺ်းၵႃႈ မၢင်ပွၵ်ႈသမ်ႉ တေလႆႈဢဝ်ၸိူဝ်ႉမၼ်းပုၵ်ႇဝႃႈ။ မၢင်မဵဝ်းၼႆႉၵေႃႈ သမ်ႉတေလႆႈဢဝ်ၵိင်ႇမၼ်းပုၵ်ႇဝႃႈ။ မၢင်မဵဝ်းသမ်ႉ တေလႆႈယိၵ်းယွတ်ႈမၼ်းပုၵ်ႇဝႃႈ။ မၢင်မဵဝ်းၼႆႉ ဢဝ်ဝႂ်မၼ်းပုၵ်ႇၵေႃႈလႆႈဝႃႈ၊ ဢဝ်တူၼ်ႈမၼ်းပုၵ်ႇၵေႃႈလႆႈဝႃႈ။ ၵူၺ်းၵႃႈ ၼင်ႇႁိုဝ်လႄႈ ၵိလေႇသႃႇတူဝ်ၼၼ်ႉၼၼ်ႉ မၢင်ပွၵ်ႈမၼ်းၵေႃႈမီးတီႈႁၢၵ်ႈ၊ မၢင်ပွၵ်ႈမၼ်းၵေႃႈမီးတီႈၸိူဝ်ႉၽၼ်း၊ မၢင်ပွၵ်ႈမၼ်းၵေႃႈမီးတီႈဝႂ်၊ မၢင်ပွၵ်ႈမၼ်းၵေႃႈမီးတီႈၵိင်ႇ၊ ၵွပ်ႈပိူဝ်ႈၼၼ်လႄႈ လွင်ႈတၢင်းသပ်းလႅင်းၵၢၼ်တြႃးၼၼ်ႉၼႆႉၵေႃႈ ဢၼ်ႁဝ်းပွင်ႇၸႅင်ႈလႅင်းၸႂ်တီႈလႂ်ၼႆႉၵေႃႈ ၵွပ်ႈပိူဝ်ႈ တြႃးတီႈဢၼ်ႁဝ်းလႆႈသိုပ်ႇႁေႃးမႃးၼႆႉ ႁဝ်းဝႃႈ မီးယူႇ 458 ပုၵ်ႈ ယင်းပႆႇလူင်းသဵင်ႈတိူဝ်ႉ။ မိူဝ်ႈပၢင်တြႃး ပွၵ်ႈၵမ်းထူၼ်ႈသၢမ် တီႈဢၼတ်ႉတၵၢတ်ႈၵူႇၵေႃႈ ပႆႇလူင်းတိူဝ်ႉ။ ၵူၺ်းၵႃႈ ဢၼတ်ႉတထမ်းပွင်ၼႃးယိူင်းတႄႉၵေႃႈ လူင်းၵႂႃႇ ယဝ်ႉၵႂႃႇ ဝႃႈမီးယူႇ 30 ပုၵ်ႈပၢႆ ဢၼ်ၼၼ်ႉ ပႆႇလႆႈသႂ်ႇဝႆႉပၼ်တိူဝ်ႉ ၵွပ်ႈပိူဝ်ႈပႆႇလႆႈဢဝ်ဢွၵ်ႇမႃး။ ဢၼ်ၼၼ်ႉၵေႃႈ ၸင်ႇဝႃႈ ႁူဝ်လႂ်ၶေႃႈလႂ် ပုၵ်ႈလႂ်ၵေႃႈ မၼ်းတိုၼ်းပဵၼ်ဢၼတ်ႉတတိၵ်းတိၵ်းဢႃႈ။ ဝႃႈၵပ်းၵၢႆႇလူၺ်ႈလွင်ႈဢတ်ႉတလႄႈ ဢၼတ်ႉတတိၵ်းတိၵ်း။ ၵွပ်ႈပိူဝ်ႈၼၼ်လႄႈ ပေႃးမိူဝ်ႈထိုင်ၶိင်ႇၶႃႈၶၢဝ်းယၢမ်းၼႃႇ လူဝ်ႇႁဵတ်းၵၢၼ်သႃႇသၼႃႇၼႆႉၵေႃႈ လူဝ်ႇႁဵတ်းထိုင်တီႈထိုင်တၢင်းၼၼ်ႉၼႃႇ။ ၵူၼ်းႁဝ်းၵေႃႈ ဝႆႉၸႂ်လီလီငၢမ်းငၢမ်း ဝႆႉၸႂ်ၸေႇတၼႃႇလီလီငၢမ်းငၢမ်း ၵွပ်ႈပိူဝ်ႈၶေႃႈလွင်ႈတၢင်းယိူင်းဢၢၼ်း တီႈဢၼ်ႁဝ်းလႆႈမႃးပိုတ်ႇၵမ်ႇမထၢၼ်းၼႆႉၵေႃႈ ၵွပ်ႈပိူဝ်ႈမၼ်းပဵၼ်လွင်ႈတၢင်း ပုၼ်ႈတႃႇႁဝ်းႁႃး တီႈဢၼ်မီးသုၼ်ႇလႆႈသုၼ်ႇပဵၼ် တီႈဢၼ်ႁဝ်းပဵၼ်လုၵ်ႈၽြႃးပဵၼ်ၸဝ်ႈ ဢၼ်ႁဝ်းပဵၼ်ၵူၼ်းသႃႇသၼႃႇ ၼင်ႇႁိုဝ်လႄႈ ႁဝ်းပေႃးတေဢမ်ႇယၢင်ႈတၢင်းၽိတ်း ယူႇလၢႆၵေႃႈ ဢမ်ႇပေႃးၶႂ်ႈႁေႃးၵႂႃႇ လွင်ႈတႃႇၼဝႃႈ လွင်ႈသိၼ်သီႇလဝႃႈ လွင်ႈသမထၼႆႉ မၼ်းၵေႃႈဢွၼ်ႁဝ်းပၼ်ႇတူင်ႇၶိုၼ်းၼႃႇ။ လွင်ႈဝႃႈပိူင်လူင်မၼ်းၼၼ်ႉ မၼ်းပဵၼ်လွင်ႈဝိပသ်သၼႃႇ။ ၵွပ်ႈပိူဝ်ႈၶႂ်ႈႁဝ်းပူၼ်ႉတုၵ်ႉၶ ယႃႇပေၶႂ်ႈၵိူတ်ႇ ၶႂ်ႈထဝ်ႈ ၶႂ်ႈပဵၼ် ၶႂ်ႈတၢႆ၊ ယႃႇပေၶႂ်ႈၵိူတ်ႇပဵၼ်ၵူၼ်းလီၽီမႄႈထၢင်ႇယဝ်ႉၼႆ ၶတ်းၸႂ်ယဝ်ႉၵေႃႈ ႁိုင်ႁွတ်ႈထိုင်တီႈယွတ်ႈၵမ်းလဵဝ်။ မၼ်းဢမ်ႇလႆႈႁဵတ်းၵၢၼ်ထႅင်ႈလၢႆပွၵ်ႈဢႃႈ။ ပေႃးဢမ်ႇပဵၼ်ၼၼ်ၼႆၵေႃႈ တေလႆႈမႃးၸႂ်ႉၼီႈတိၵ်းတိၵ်းဢႃႈ။ ဢၼ်ႁဝ်းႁဵတ်းၵၢၼ်ၼႆႉ ႁဝ်းႁဵတ်းၵၢၼ်ထုၵ်ႇၼီႈၼႃႇ။ ၼီႈၵဝ်ႇၵေႃႈႁဵတ်း ၼီႈမႂ်ႇၵေႃႈႁဵတ်း ထႅင်ႈၼၼ်ႉၼႃႇ။ ဢလၢင်းပေႃးဢမ်ႇလႆႈႁဵတ်းပွၵ်ႈဢႃႈ။ ဢၼ်ႁဝ်းမႃးၵိူတ်ႇၼႂ်းၽဝၸၢတ်ႈၼႆႉၵေႃႈ ႁဝ်းမႃးသၢႆႈၼီႈ ႁဝ်းသမ်ႉၶိုၼ်းတေသိုပ်ႇဢဝ်ၼီႈထႅင်ႈတႄႉ ဢမ်ႇပေႃးၶိုၵ်ႉမႃးၵဝ်ႇ။ ၼင်ႇႁိုဝ်လႄႈ ၼီႈၵဝ်ႇႁဝ်းတေဢမ်ႇမီး ၼီႈမႂ်ႇတေဢမ်ႇသၢင်ႈထႅင်ႈ၊ ၼင်ႇႁိုဝ်ဢလၢင်းပေႃးတေမီး ၼင်ႇႁိုဝ်ၼမ်ႉမျၢတ်ႈမၼ်းပေႃးတေၵိူတ်ႇၼၼ်ႉ ၵေႃႈၸင်ႇတေသူၼ်းၼႆလႄႈ ႁေႃးပၼ် ဢၼ်ႁဝ်းလႆႈမႃးၸၢင်ႈတိုဝ်းၵမ်တြႃးၵႂႃႇ။ ပေႃးထိုင်ၶိင်ႇၶႃႈၶၢဝ်းယၢမ်း ဢမ်ႇႁေႃးၵေႃႈ တေဢမ်ႇႁေႃးၵမ်းလဵဝ်၊ မိူဝ်ႈတိုၵ်ႉႁေႃးၼႆႉၵေႃႈ တေၵဵပ်းတြႃးလႄႈ ၵဵပ်းဝႆႉ ၼႂ်းၶၢဝ်းတၢင်း မိူဝ်ႈလဵဝ်တႄႉၵေႃႈ ဢႃႇယု 45 46 ၼႃႇ၊ ဝူၼ်ႉဝႆႉတႄႉၵေႃႈ ထႅင်ႈ 50 မႃးၵေႃႈ တေဢမ်ႇပေႃးၶႂ်ႈႁေႃးၵေႃႈ တေၽိုၵ်းၸဝ်ႈသၢင်ႇၸဝ်ႈၸၢင်းၶဝ် မႃးသိုပ်ႇၶိုၼ်း၊ ပေႃးလႆႈႁဵတ်းလႆႈ ၵတ်းလႆႈၼႆၵေႃႈ ႁဝ်းတေလႆႈၽိုၵ်းၼေႃႇတႅၼ်းၶိူဝ်းၵႂႃႇ။ ပေႃးဢမ်ႇပဵၼ်ၼၼ်ၼႆ ပေႃးၵူၼ်းႁေႃးမၼ်းတၢႆၵႂႃႇယဝ်ႉ မၼ်းၵူဝ်ဢမ်ႇမီးၽႂ်မႃးတႅၼ်း။ တႃႇတေလုမ်းလႃး ၼႂ်းတိုၵ်းၵမ်ႇမထၢၼ်းၼႆႉ ၵူဝ်မၼ်းပဵၼ်မိူၼ်ၼင်ႇတၢင်ႇတီႈတၢင်ႇတၢင်း မၼ်းပေႉတူဝ် ၵူဝ်မၼ်းၸၢင်ႈႁၢႆလၢႆပႅတ်ႈၼႃႇ။ ပေႃးထိုင်မိူဝ်ႈၶိင်ႇၶႃႈၶၢဝ်းယၢမ်း ဢႃႇယု 50 ဢဝ်ၵေႃႈ တေဢမ်ႇပေႃးႁေႃးယဝ်ႉဢႃႈ။ ၵွပ်ႈပိူဝ်ႈၵၢၼ်ၸဝ်ႈၵဝ်ႇၵေႃႈ ယင်းတိုၵ်ႉလူဝ်ႇႁဵတ်းတင်းၼမ်ဢႃႈ။ ၵွပ်ႈပိူဝ်ႈၼၼ်လႄႈ မိူဝ်ႈၶၢဝ်းယၢမ်းဢၼ်ၶႂ်ႈႁေႃးၼႆႉၵေႃႈ တေႁေႃးဢွၵ်ႇဝႆႉလႄႈ ၵဵပ်းသိမ်းဝႆႉ။ ပေႃးတေၵဵပ်းဝႆႉၼႂ်းၶွမ်ႇပိဝ်ႇတႃႇၼႆႉၶႃႈ မၢင်ပွၵ်ႈမၼ်းၵႆႉလူႉၵႆႉၽွႆ။ မိူဝ်ႈလဵဝ်တႄႉၵေႃႈ ၵဵပ်းဝႆႉၼႂ်းၵူးၵိူဝ်ႇ ၵဵပ်းဝႆႉတီႈယူႇထုပ်ႉ ၼႂ်းၽဵတ်ႉၼၼ်ႉၵေႃႈ ပေႃးလိူၼ်ၼိုင်ႈၵေႃႈ ပိူၼ်ႈလူပ်ႉပႅတ်ႈတိၵ်းတိၵ်းဢႃႈ။ ၼႂ်းၽဵတ်ႉၵေႃႈ မၼ်းတူၺ်းလႆႈသဵင်ႈသဵင်ႈ။ ပေႃးဝႃႈႁဝ်းလူင်းပူၼ်ႉမွၵ်ႈၼႃႇရီၼိုင်ႈၵေႃႈ ၶဝ်ၵေႃႈပိၵ်ႉပႅတ်ႈဢႃႈ။ ၶဝ်ႁႂ်ႈထွမ်ႇမႅၼ်ႈမွၵ်ႈဝႃႈ 30 မိၼိတ်ႉ 35 မိၼိတ်ႉ ၸိူင်ႉၼႆ။ ၵွပ်ႈပိူဝ်ႈသင်ၵေႃႈ မၼ်းပဵၼ်လွင်ႈတၢင်းပၢႆးမၢၵ်ႈမီး လွင်ႈတၢင်းၵႃႉၶၢႆၼႃႇၼေႃႈ။ ၵွပ်ႈပိူဝ်ႈၼၼ် ပေႃးမႃးၼႂ်းဝတ်ႉႁဝ်းၼႆႉ လွင်ႈဢၼ်တေၶၢႆတႂ်ႈၶၢႆၼိူဝ်တႄႉ မၼ်းမီးၵူၺ်းၵႃႈ မဵဝ်းမဵဝ်းဢၼ်ႁဝ်းမႃးႁဵတ်းၵၼ်ၼႆႉၵေႃႈ ဢလၢင်းမၼ်းမႃးၵႃႈႁိုဝ်ၼႆၵေႃႈ ႁဝ်းၵေႃႈသမ်ႉၶိုၼ်းသိုပ်ႇပၼ်ၵႂႃႇၸိူင်ႉၼၼ်ဝႆႉၼႃႇ။ ပပ်ႉလိၵ်ႈႁဝ်းၼႆႉ ၵုင်ႇပေႃႈဝုၼ်တီႈဢၼ်လႆႈႁဵတ်းဝႆႉ မၢင်ၵေႃႉၵေႃႈသမ်ႉ ၶႂ်ႈယွၼ်း ဢၼ်ၼႆႉၵေႃႈ သႂ်ႇဝႆႉၸွမ်းၵၼ်တင်းသၢမ်ဢႃႈ။ တင်းၽုင်ႇၽြႃးပဵၼ်ၸဝ်ႈႁဝ်း တီႈဝတ်ႉဢၼတ်ႉတတီႈၼႆႈ ပိူၼ်ႈပေႃးလႆႈႁူႉ ဢမ်ႇၸႂ်ႈၶႂ်ႈႁႂ်ႈပိူၼ်ႈယွင်ႈဢၢမ်း ဢမ်ႇၸႂ်ႈၼင်ႇၵဝ်ႇ။ မၢင်ၵေႃႉၵေႃႈ ပိူၼ်ႈသမ်ႉၶေႃသမ်ႉယွၼ်း၊ မၢင်ၵေႃႉၶဝ်သမ်ႉဢဝ်ၼႂ်းၽူင်းၼႆႉ မၼ်းပေႃးၶျတ်းဢႃႈ မၼ်းပေႃးႁၼ်လီ။ ၵွပ်ႈပိူဝ်ႈၼၼ် ၽြႃးဢၼ်ပဵၼ်ၸဝ်ႈ ဢၼ်ႁဝ်းယူႇမိူဝ်ႈလဵဝ် ပိူၼ်ႈႁွင်ႉဝႃႈ ၽြႃးပဵၼ်ၸဝ်ႈ လႆႈသပ်ႉပၺ်ႇၺုတၺၢၼ်ႇ ဢၼ်တီႈဢၼ်ယူႇတၢင်းလင်ႁဝ်း မီးယူႇ 27 ပဵၼ်ၼႆႉ မၼ်းပဵၼ်ၽြႃးပဵၼ်ၸဝ်ႈ လႆႈဢၼ်သပ်ႉပၺ်ႇၺုတၺၢၼ်ႇ။ ယဝ်ႉၵေႃႈ ပေႃႈဝုၼ်ထီးႁဝ်းၵေႃႈ ပဵၼ်ႁူဝ်ပဝ်ႈငဝ်ႈ ဢၼတ်ႉတ ဝုၼ်ၸဝ်ႈတႆးႁဝ်းပႃးၼိုင်ႈ ဢၼ်တီႈမီးလွင်ႈတၢင်းၼမ်ႉၵတ်ႉၵတ်ႉၶႅၼ်ႇၼႃႇ။ ဢၼ်ၼၼ်ႉၵေႃႈ ႁဝ်းၵေႃႈဢဝ်သႂ်ႇပႃး။ ယဝ်ႉၵေႃႈ တိုၼ်းၸဝ်ႈသြႃႇ ယဝ်ႉၵေႃႈဝႃႈ တီႈဝတ်ႉႁဝ်းဢႃႈ မီးလိၵ်ႈ ၽၢႆႇၶိုၼ် ၽၢႆႇတႆး ၽၢႆႇမၢၼ်ႈ ၽၢႆႇထႆး လေႃးၵၼ်ဝႆႉ။ ဢၼ်ၼၼ်ႉၵေႃႈ ဢဝ်ၸႅၵ်ႇ ၽႂ်ၶႂ်ႈဢဝ်မိူဝ်းၵေႃႈမိူဝ်း ဢဝ်မိူဝ်းဝႆႉ တေလႆႈၶုၵ်းၸႂ်လႆႈၵၼ်ၼေႃႈၼေႃႈ။ ၶွင်ဝႃႈႁဝ်းမႃးယူႇၸွမ်းၵၼ်ၼႆႉၵေႃႈ ပေႃးတေယူႇတိူင်းလိူၼ် တၵႃႇႁဝ်းဢမ်ႇၽွမ်ႉၼင်ႇၵဝ်ႇ သမ်ႉၸႂ်တိတ်းႁိူၼ်းၼူၼ်ႉၼႃႇ။ ပေႃးၸူမ်းဝႆႉထႃႈယဝ်ႉၼႃႇ ၼႆႉ ပေႃးၶမ်ႈၶိုၼ်းၼႆႉ ဢဝ်မိူဝ်ႈၽုၵ်ႈၼႆႉ တေလႆႈပွၵ်ႈႁိူၼ်းယဝ်ႉၼႆ။ ၵေႃႈၶႅၼ်းၼင်ႇၵဝ်ႇ ပေႃးႁိူၼ်းႁဝ်းဢမ်ႇၼမ်ႉထူမ်ႈၼေႃႈ ပေႃးလႆႈမႆႈၸႂ်ဢႃႈ။ ပေႃးႁိူၼ်းၼမ်ႉထူမ်ႈၼႆႉ ပေႃးလူဝ်ႇၶီဝႆႉယဝ်ႉၼႃႇ။ ပေႃးပွၵ်ႈၵၢၼ်ၼႆႉ တေလႆႈၵႂႃႇပတ်ႉၵႂႃႇၽဵဝ်ႈ ႁိူၼ်းၼႆႉပဵၼ်ႁိုဝ်ၵေႃႈဢမ်ႇႁူႉ ၼမ်ႉထူမ်ႈၶဝ်ႈဢမ်ႇၶဝ်ႈၵေႃႈဢမ်ႇႁူႉ ပေႃးလွမ်မႆႈၸႂ်ဝႆႉယဝ်ႉၼႃႇ။ ၼႆႉၵေႃႈ ပိူဝ်ႈၼၼ်ၼႃႇ မိူဝ်ႈၶၢဝ်းယၢမ်းၼႃႇ မၼ်းယင်းတိုၵ်ႉမီးၵႃႈမီးၶၼ်ယူႇ။ ၵွပ်ႈပိူဝ်ႈၼၼ် ၵေႃႈမီးလွင်ႈတၢင်းသၼ်ႇတႃႉ လွင်ႈတၢင်းတီႈဢၼ်ဝႃႈမႃးၼၼ်ႉၼႃႇ။ ပေႃးၶၢဝ်းယၢမ်းၼၼ်ႉမႃးၼႆတႄႉၵေႃႈ ႁဝ်းၵေႃႈတေဢမ်ႇပေႃးႁေႃးၵႃႈႁိုဝ်။ ဝၼ်းၼိုင်ႈၵေႃႈ လူင်းႁေႃးႁႂ်ႈသၢမ်ပွၵ်ႈၵေႃႈယဝ်ႉ။ ပေႃးပၢင်တြႃးမႃး ႁဝ်းတေသၢင်ႈၼေႃႇတႅၼ်းၶိူဝ်းဢွၵ်ႇမႃးၵေႃႈ တေလႆႈၽိုၵ်းၸဝ်ႈသၢင်ႇၸဝ်ႈၸၢင်းၶဝ် ဢွၼ်ႁူဝ်ၵႂႃႇ။ ပေႃးဝၼ်းပိုတ်ႇမၼ်းပွၵ်ႈၼိုင်ႈဢေႃႈ ယဝ်ႉၵေႃႈ ဝၼ်းၵၢင်မႃးပွၵ်ႈၼိုင်ႈဢေႃႈ ႁဝ်းထၢမ်တြႃး ၸႅတ်ႈတြႃးဢေႃႈ။ ပေႃးဝၢႆးမႃးယဝ်ႉၵေႃႈ ပိၵ်ႉပၢင်တြႃးၵေႃႈ တေႁေႃးသၢမ်ပွၵ်ႈၵေႃႈယဝ်ႉ။ မိူၼ်ပေႃႈဝုၼ်ၵေႃႈ ႁဵတ်းၸိူင်ႉၼၼ်ၵူႈတီႈဢႃႈ။ ႁဝ်းတေဢမ်ႇမႃးႁေႃးမိူၼ်ၸိူင်ႉၼႆဢႃႈ။ ပေႃးပူၼ်ႉဢႃႇယုဢသၢၵ်ႈႁဝ်း မၼ်းၵႄႇမႃးယဝ်ႉၼႆၵေႃႈ ႁဝ်းၵေႃႈ ဢၼ်လူဝ်ႇႁဵတ်းၵေႃႈ မၼ်းယင်းတိုၵ်ႉမီးတင်းၼမ်၊ ပပ်ႉလီၵေႃႈ ယင်းလူဝ်ႇႁဵတ်းထႅင်ႈ၊ ပပ်ႉလီၵေႃႈ ယင်းဢမ်ႇပႆႇလႆႈဢွၵ်ႇ။ ၵွပ်ႈပိူဝ်ႈၼၼ်ၼႆလႄႈၵေႃႈ မၢင်ပွၵ်ႈၵေႃႈ ဢဝ်မၼ်းဝႃႈၼၼ်ႉၼႃႇၼေႃႈ။ ပေႃးဝႃႈထၢတ်ႈမၼ်းမႃးၼႆၵေႃႈ မၼ်းထုၵ်ႇလီႁေႃးၵႂႃႇၸိူင်ႉႁိုဝ် ထုၵ်ႇလီသပ်းလႅင်းၵႂႃႇလွင်ႈဢၼတ်ႉတၸိူင်ႉႁိုဝ် ဢဝ်ဝၼ်းလႂ်ဝၼ်းၼၼ်ႉဝႃႈ။ မၢင်ပွၵ်ႈႁမ်ႉ ပေႃးတင်ႈၸႂ်ၶႂ်ႈႁေႃး မၼ်းၵေႃႈသမ်ႉဢွၵ်ႇႁေႃးမႃး လီၵေႃႈမီး။ မၢင်ပွၵ်ႈတင်ႈၸႂ်ႁေႃးလီလီၼႆၵေႃႈ သမ်ႉဢွၵ်ႇမႃး မၼ်းလီၵေႃႈမီး ၸိူင်ႉၼႆ။ ယူႇလၢႆမၢင်ပွၵ်ႈၵေႃႈ ဢၼ်ႁေႃးတြႃးၼႆၵေႃႈ ပေႃးၵဵပ်းဝႆႉ ပေႃးဝႃႈမၼ်းၶိုၵ်ႉယူႇၼႆၵေႃႈ ၸင်ႇတေဢဝ်လူင်း၊ ပေႃးမၼ်းပေႃးၶိုၵ်ႉၼႆၵေႃႈ ႁမ်ႉၵဵပ်းဝႆႉ ၸိူင်ႉၼႆ။ ၼႆၵေႃႈ ပိူဝ်ႈၼၼ်ၼႆလႄႈ ၽြႃးပဵၼ်ၸဝ်ႈၵေႃႈ ယင်းႁေႃးဝႆႉယူႇဝႃႈ ၼႂ်းထမ်ႇမပတၼၼ်ႉ သပ်ႉပတႃႇၼင်ႇ ထမ်ႇမတႃႇၼင်ႇ ၸိၼ်ႇၼတိ ၼႆ။ ၶွင်လူႇတင်းမူတ်းတင်းသဵင်ႈၼႆႉ ဢမ်ႇၶိုတ်းဢၼ်ႁဝ်းလူႇတြႃးၼႆဝႃႈ။ မိူၼ်ၼင်ႇၵူၼ်းႁေႃးမၼ်းၼႆႉၵေႃႈ ပိူဝ်ႈယုမ်ႇဝႃႈ လူႇသပ်ႉပလူႇဢၼ်ဝႃႈၼၼ်ႉၵေႃႈ မၼ်းဢမ်ႇၶိုတ်းဢၼ်ႁဝ်းလႆႈမႃးလူႇတြႃး။ ပေႃးႁဝ်းႁဵတ်းၶၢႆၼႆ ႁဝ်းပေႃးရူၺ်းဢဝ်ၼေႃႈ၊ ႁဝ်းၵေႃႈဢမ်ႇၸႂ်ႈပဵၼ်ၵူၼ်းမဵဝ်းၼၼ်ႉၵေႃႈ။ ပေႃးႁဝ်းႁဵတ်းမူၼ်ႉႁဵတ်းသင်ၶၢႆၵေႃႈ ပေႃးရူၺ်းဢဝ် ႁဝ်းဢမ်ႇပိူင်လူင်မၼ်းၼႆ ႁဝ်းဢမ်ႇလူဝ်ႇၸိူင်ႉၼၼ်။ ႁဝ်းလူဝ်ႇႁႂ်ႈတၵႃႇ မီးဢူၵ်းမီးၸႂ် မီးသေတၼႃႇ ၶႂ်ႈမႃးႁဵတ်းၸၢင်ႈတိုဝ်းၵမ် လၢႆးႁဵတ်းယဝ်ႉၵေႃႈ ႁဝ်းမၼ်းပေႃးသုၵ်ႉသၵ်ႉ ပေႃးၼမ် ပေႃးယုင်ႈယၢင်ႈ။ ႁူဝ်လူင်ငဝ်ႈပိုင်းမၼ်းၵေႃႈ ႁဝ်းၵေႃႈပိုတ်ႇပၢင်တြႃးၵေႃႈ ဢဝ်ငၢႆႈငၢႆႈ ယွၼ်းသိၼ်ပွၵ်ႈလဵဝ်ၵေႃႈယဝ်ႉဢႃႈ။ ပေႃးထိုင်ဝၼ်းၵမ်းလိုၼ်းသုတ်းမႃးၼႆ ႁဝ်းၵေႃႈပူင်သိၼ်ၵေႃႈယဝ်ႉ၊ ႁဝ်းဢမ်ႇပေႃးလူဝ်ႇလႆႈႁဵတ်းလွင်ႈတၢင်းသုၵ်ႉသၵ်ႉယုင်ႈၵႃႈႁိုဝ်။ ပေႃးတၵႃႇႁဝ်းၶဝ်မႃးႁၼ်ၵေႃႈႁူႉၼႃႇ ၼႂ်းဝတ်ႉႁဝ်း လွင်ႈႁဵတ်းၵၢၼ်တြႃးၼႆႉ မၼ်းပဵၼ်ပိူင်လူင်၊ လွင်ႈဢၼ်ယွၼ်းဢဝ်ၶေႃၼႆႉ မၼ်းပဵၼ်လွင်ႈလဵၵ်ႉ၊ ဢၼ်ႁဵတ်းၼႆႉ လူဝ်ႇႁဵတ်းတႄႉတႄႉၼၼ်ႉၼႃႇ။ ၵမ်ႈၼမ်ၼႆႉ ႁဝ်းသမ်ႉၵႆႉထွမ်ႇၼမ် ယွမ်းၼမ် ပၼ်ၼမ် သမ်ႉႁဵတ်းဢိတ်းဢိတ်းၵူၺ်းၼႃႇ။ ၵမ်ႈၼမ်ၼႆႉ မၼ်းပဵၼ်ၸိူင်ႉၼၼ်ၼေႃႈ။ ထွမ်ႇတႄႉၵေႃႈထွမ်ႇယူႇ၊ လၢတ်ႈတႄႉၵေႃႈ ယွၼ်းၵေႃႈယွၼ်းၼမ်ၼႃႇ၊ လၢတ်ႈၵေႃႈလၢတ်ႈၼမ်ၼႃႇ။ ၵူၺ်းၵႃႈ ဢၼ်ႁဵတ်းမၼ်းသမ်ႉ ႁဵတ်းဢိတ်းဢိတ်းၵူၺ်းၼႃႇ။ ၵမ်ႈၼမ် ႁဝ်းၵႆႉပဵၼ်ၸိူင်ႉၼၼ်။ ၵွပ်ႈပိူဝ်ႈႁဝ်းႁၼ်ပဵၼ်ၸိူင်ႉၼၼ်ယဝ်ႉယဝ်ႉ ၵမ်ႇမထၢၼ်းႁဝ်း ၼင်ႇႁိုဝ်လႄႈ မၼ်းတေဢမ်ႇပဵၼ်ၸိူင်ႉၼၼ်၊ ၼင်ႇႁိုဝ်လႄႈ မၼ်းတေပဵၼ်ၼမ်ႉတွၼ်းၽွၼ်းလီ တၢၼ်ႇၵၢၼ်ၵျၢင်ႉတိုဝ်းၵမ်တႄႉတႄႉၼႆလႄႈ ႁဝ်းၸင်ႇလႆႈဢွၼ်ၵၼ်မႃး ပိုတ်ႇပဵၼ်တူဝ်ၵမ်ႇမထၢၼ်း တီႈမၼ်းၶိုၼ်ႈယူႇၵပ်းၽႂ် မၼ်းၶိုၼ်ႈယူႇၼႂ်းဢႃႇၼႃႇဢမ်းၼၢတ်ႈၶွင်ၽႂ်ၼၼ်ႉၼႃႇ။ ႁဝ်းၵေႃႈထၢင်ႇႁၢင်ႈလႆႈသင်ႇလႆႈသွၼ် ပေႃးမၼ်းပူၼ်ႉပၵ်းပူၼ်ႉပိူင် ၼႂ်းၶေႃႈသင်ႇၵၢင်ႇသွၼ်ၽြႃးပဵၼ်ၸဝ်ႈၵေႃႈ မၼ်းဢမ်ႇမီးၽႂ်ၸၢင်ႈဝႃႈသင်လႆႈၼၼ်ႉၵေႃႈ ၵွပ်ႈပိူဝ်ႈႁဝ်းဢဝ်ပၢင် ႁဝ်းဢဝ်ပိူင်ၶွင်ပုတ်ႉထၶမ်းၽြႃးပဵၼ်ၸဝ်ႈမႃးႁေႃးၼႃႇ ၵပ်းၵၢႆႇလူၺ်ႈလွင်ႈဢၼတ်ႉတလၵ်ႉၶၼသုတ်ႈၼၼ်ႉ ဢမ်ႇမီးၽႂ်ထဵင်လႆႈၼၼ်ႉၵေႃႈ ၵွပ်ႈပိူဝ်ႈဝႃႈမၼ်း ထမ်းၼႆႉမၼ်းပိၵ်ႉမႃးႁိုင်ယဝ်ႉဝႃႈ ပိူၼ်ႈပိုတ်ႇပၼ်ၼၼ်ႉၼႃႇ။ ၵွပ်ႈပိူဝ်ႈမၼ်းလိုၵ်ႉလမ်ႇၵမ်ႇၽႄႇတြႃးဢၼတ်ႉတၼႆႉၼႆႉ ပေႃးတေႁေႃးၼႆၵေႃႈ တူဝ်ၸဝ်ႈၵဝ်ႇတေလႆႈႁဵတ်းလႆႈၵွၼ်ႇၼႃႇ ၸင်ႇတေႁေႃးလႆႈ။ ပေႃးတူဝ်ၸဝ်ႈၵဝ်ႇဢမ်ႇႁဵတ်းလႆႈၼႆၵေႃႈ ပေႃးႁေႃးၵေႃႈ ပိူၼ်ႈဢမ်ႇယုမ်ႇၼင်ႇၵဝ်ႇ။ ၵွပ်ႈပိူဝ်ႈၼၼ်ၼႆလႄႈ တၢၼ်ႇတေမႃးႁေႃးမႃးၵျၢင်ႉမႃးတိုဝ်းမႃးၵမ်ၼႆတႄႉၵေႃႈ မၼ်းၵေႃႈဢမ်ႇငၢႆႈငၢႆႈၼင်ႇၵဝ်ႇ။ ႁဝ်းသမ်ႉဢွၼ်ဝႃႈ ၼင်ႈ 2 ၸူဝ်ႈမူင်းလႄႈၼႆ ၵူၼ်းႁေႃးမၼ်းၼႆႉ ဝႃႈၸိူင်ႉၼၼ်ယူႇ။ ၵူၺ်းၵႃႈ ၵူၼ်းႁေႃးမၼ်းၵေႃႈ သမ်ႉဢမ်ႇၼင်ႈၸွမ်းၼႆၵေႃႈ ပိူၼ်ႈၵေႃႈဢမ်ႇႁဵတ်းၸွမ်းႁဝ်းလႆႈၼင်ႇၵဝ်ႇ၊ ပိူၼ်ႈၵေႃႈဢမ်ႇယုမ်ႇႁဝ်းၼင်ႇၵဝ်ႇ။ ႁဝ်းမေႃလၢတ်ႈမေႃဝႃႈဝႆႉ ၵူၺ်းၵႃႈ ႁဝ်းသမ်ႉဢမ်ႇႁဵတ်းၸွမ်းပိူၼ်ႈ ၼင်ႈၸွမ်းပိူၼ်ႈ။ ဢၼ်ၼႆႉယူႇလၢႆလႄႈ။ ၼင်ႇႁိုဝ်မၼ်းပေႃးတေပဵၼ်ႁႅင်းၸႂ် မိူၼ်ႁဝ်းဝႃႈမႃးမိူဝ်ႈၸဝ်ႉၼၼ်ႉၼႃႇ။ ပႆႇမေႃလူၺ်းၼမ်ႉတိူဝ်ႈၼႆၵေႃႈ မီးၵူၼ်းယူႇတၢင်းလင်လႄႈ ၽိုၵ်းလူၺ်းပၼ်ဢဝ်လူး။ ပႆႇမေႃၶိုၼ်ႈတူၼ်ႈမႆႉတိူဝ်ႈၼႆၵေႃႈ မီးၵူၼ်းယူႇတၢင်းတႂ်ႈလႄႈ ပၼ်ႁႅင်းပၼ်ဢဝ်ၼႃႇ။ တေၸၢင်ႈႁဵတ်းၸိူင်ႉႁိုဝ်ထႅင်ႈ။ ပျေႃႇလိူဝ်ၼႆႉၵေႃႈ ဢမ်ႇမီးသင်ထႅင်ႈဢေႃႈ။ ပေႃးတေဝႃႈ ဢဝ်လွင်ႈၵၢၼ်တြႃးဝႃႈ ပိူၼ်ႈပွႆႇႁဝ်းပႅတ်ႈ ၶၢင်ႉယူႇႁင်းၵူၺ်း ဢမ်ႇၸႂ်ႈၵႂႃႇယူႇတဵတ်ႇသီႇဝႆႉႁင်းၵူၺ်း ပဵၼ်ႁိုဝ်မီးႁိုဝ်မႃးၵေႃႈ ဢမ်ႇၸၢင်ႈၵႂႃႇထၢမ်ၽႂ် ဢမ်ႇၸၢင်ႈၸႂ်ယႂ်ႇၽႂ် ႁဵတ်းၵႂႃႇ ၵႆႉၵေႃႈႁဵတ်း ဢမ်ႇၵႆႉၵေႃႈၼွၼ်းၼႆ ၼၼ်ႉမၼ်းပဵၼ်ဢႃႈ။ ပေႃးတေတိုၵ်းၵမ်ႇမထၢၼ်းႁဝ်းၼႆ ပေႃးထိုင်ၶိင်ႇၶၢဝ်းယၢမ်းၼႆ ပေႃးထိုင်ၶိင်ႇလူဝ်ႇႁဵတ်းၵေႃႈ လူဝ်ႇႁဵတ်းၼၼ်ႉၼႃႇ။ ပေႃးၶၢဝ်းယၢမ်းၼင်ႈတြႃးၵေႃႈ တေလႆႈမႃးၸူႉမႃးႁဵတ်းၸွမ်းၵၼ်ၼႃႇ။ သင်ဝႃႈၶႂ်ႈၼင်ႈလိူဝ်ပူၼ်ႉၵႂႃႇတႄႉၵေႃႈ ဢမ်ႇပဵၼ်သင် ဢၼ်ၼၼ်ႉၼင်ႈၵႂႃႇတိၵ်းတိၵ်းဢေႃႈ ၶႅၼ်းလီဢႃႈ ထိုင်မိူင်းလႅင်းၵေႃႈ ဢမ်ႇမီးၽႂ်ဝႃႈသင်။ ပိူၼ်ႈယင်းတေသႃႇထုဢၼုမေႃးတၼႃႇဢဝ်ဢႃႈ။ ဢၼ်ၼႆႉၼႆႉ ပၼ်ႁႅင်း ပုၼ်ႈတႃႇဢၼ်ၵူၼ်းၶႂ်ႈၵျၢင်ႉတိုဝ်းၵမ်တြႃးတႄႉတႄႉ တႃႇဢွၵ်ႇပူၼ်ႉမူၼ်ႉလွတ်ႈတႄႉတႄႉ ႁႂ်ႈမၼ်းပေႃးမီးၵႃႈမီးၶၼ် ႁႂ်ႈပေႃးပဵၼ်ၽႅၼ်ႇလိၼ်မိူင်း တီႈမၼ်းပဵၼ်လိၼ်လီ ပေႃးပဵၼ်မဵဝ်းၼႃးၼႆၵေႃႈ ႁႂ်ႈပေႃးပဵၼ်ၼႃးလီၼၼ်ႉၼႃႇ။ ၼင်ႇႁိုဝ်လႄႈ ၸိူဝ်ႉၽၼ်းဢၼ်ပိူၼ်ႈတေမႃးဝၢၼ်ႇၼၼ်ႉ မၼ်းပေႃးတေဝူင်ႇၶိုၼ်ႈဝႆးဝႆး မၼ်းပဵၼ်ၼႃးလီၼႃႇ။ ပေႃးႁဝ်းဢမ်ႇမေႃလုမ်းလႃးလိၼ် ႁဝ်းဢမ်ႇမေႃလုမ်းလႃးၼႃးလီၼႆၵေႃႈ ပိူၼ်ႈမႃးပုၵ်ႇသွမ်ႈၸိူဝ်းၵေႃႈ မၼ်းဢမ်ႇၶိုၼ်ႈလႆႈၼၼ်ႉၵေႃႈ ပေႃးမၼ်းပဵၼ်ၼႃးဢမ်ႇလီ ပေႃးမၼ်းပဵၼ်လိၼ်ဢမ်ႇလီ ၾူၼ်ၵေႃႈဢမ်ႇမႃးၼႆၵေႃႈ ပုၵ်ႇၵေႃႈ မၼ်းတၢႆပႅတ်ႈမူတ်းမူတ်းၵႃႈၼၼ်ႉၵေႃႈ မၼ်းဢမ်ႇမီးဢၵျူဝ်းၵႃႈႁိုဝ်။ ၵွပ်ႈပိူဝ်ႈၼၼ်လႄႈ ၵေႃႈၶႂ်ႈႁူႉဝႃႈ ၼႂ်းပၢင်ဢၼ်ႁဝ်းလႆႈမႃးပိုတ်ႇၵူႈတီႈၵူႈတၢင်းၼၼ်ႉၼႆၵေႃႈ မၼ်းၵေႃႈမီးဢၵျူဝ်းဢၵျွင်းမၼ်းၼင်ႇၵဝ်ႇ။ မိူၼ်ႁဝ်းသမ်ႉၶိုၼ်းသိုပ်ႇႁေႃး ဢၼ်မိူဝ်ႈဝႃးဢၼ်ႁဝ်းလႆႈႁေႃးၵႂႃႇၼႆႉ မၼ်းပႆႇသုတ်းလီဢႃႈ။ ႁေႃးၵႂႃႇ ပေႃးၶႂ်ႈၸမ်တီႈယဝ်ႉ ပူင်တြႃးၼႆႉၼေႃႈ မိူဝ်ႈဝႃးၼႆႉ။ ၼႂ်းဝၼ်းမိူဝ်ႈၼႆႉၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ဝၢႆးသေႁဵတ်းၵၢၼ်တြႃးၵႂႃႇ ဢၼ်ႁဝ်းၶိုၼ်းသိုပ်ႇႁေႃးမိူဝ်ႈဝႃးၼၼ်ႉ ၶိုဝ်းမၼ်းၸပ်းၵၼ်ၵႂႃႇ။ ပေႃးမႃးႁဵတ်းၵၢၼ်တြႃးယဝ်ႉၼႆႉ မိူၼ်တီႈဢၼ်ႁဝ်းယၢမ်ႈၵႂႃႇႁဵတ်းတီႈထမ်ႈၼၼ်ႉၼႃႇ ပေႃးမၼ်းလုၵ်ႉၶိုၼ်ႈမႃးၵေႃႈ ပေႃႈထဝ်ႈၼႆႉၽုတ်းဢွၵ်ႇမႃး။ ပေႃးၽုတ်းဢွၵ်ႇမႃးၵေႃႈ ထိုင်ဝၼ်းပွၵ်ႈမႃးယဝ်ႉၼႆၵေႃႈ ပိူင်ႈပႅတ်ႈယဝ်ႉ ၸႂ်ၼႆႉ။ မိူဝ်ႈၵူႈပွၵ်ႈၼႆႉ ၵႂႃႇၸွမ်းၵၼ်ၼႃႇ တင်းၽူဝ်တင်းမေး ပေႃးၵႂႃႇႁဵတ်းၵၢၼ်တြႃး မိူဝ်ႈႁဝ်းၵႂႃႇဝၼ်းၼၼ်ႉၼၼ်ႉ မိူဝ်ႈပီထူၼ်ႈသၢမ် မႃးပိုတ်ႇပၢင်တြႃး ပီထူၼ်ႈသၢမ် ပီထူၼ်ႈသီႇ ၵႂႃႇ တီႈမိူဝ်ႈၶၢဝ်းယၢမ်းၼၼ်ႉၼၼ်ႉ လုၵ်ႉဢဝ်တင်ႈတႄႇပီပွၵ်ႈပၢင်တြႃးထူၼ်ႈၼိုင်ႈ တေႃႇထိုင်ပၢင်တြႃးထူၼ်ႈသၢမ်ယဝ်ႉၵႂႃႇၵေႃႈ ပေႃးထူၼ်ႈသီႇသမ်ႉ ၵႂႃႇတီႈထမ်ႈပူဝ်းၼၼ်ႉၼႃႇ မိူဝ်းႁဵတ်းၵၢၼ်တြႃးတီႈထမ်ႈပူဝ်း ၵႂႃႇၵူႈၽူဝ်ၵူႈမေး ၵဝ်ႈၵူႈ ၵႂႃႇႁဵတ်းၵၢၼ်တြႃးၸွမ်းၵၼ်။ ၵူၼ်းၸၢႆးၵဝ်ႈ မႄႈယိင်းၵဝ်ႈ ၵႂႃႇၸွမ်းၵၼ်။ ၵႂႃႇႁဵတ်းပၢင်တြႃး မိူဝ်ႈႁူဝ်လူႇတႄႉ ပေႃႈဝုၼ်တႄႉၵေႃႈ ဢၢင်ႈတေၵႂႃႇ ပိုတ်ႇၵမ်ႇမထၢၼ်းတီႈၸင်ႇဝတ်ႉၽိၸိတ်ႉၼႃႇ။ ၵမ်းၼႆႉ ပေႃးလႆႈယိၼ်းၶၢဝ်ႇဝႃႈ ပီႈၼွင်ႉမႄႈသၢႆမႃးယဝ်ႉၼႆၵေႃႈ မၼ်းၸဝ်ႈဢမ်ႇၵႂႃႇ။ ၵေႃႉပဵၼ်တပႄးမၼ်းၸဝ်ႈ ႁွင်ႉဝႃႈ မႄႈသုၸလီႇၼၼ်ႉ မိူဝ်းၵႂႃႇလူး။ ပီႈၼွင်ႉမႄႈသၢႆၶဝ်မႃးၼႆႉ ၵဝ်တေယူႇဢႃႈ။ မၼ်းမိူၼ်ၽိုင်ႈဢႃႈ ၼႆဝႃႈ၊ မိူၼ်ၽိုင်ႈတိုၵ်ႉၶႂ်ႈမႃးတွမ်မွၵ်ႇဢႃႈ။ မဵဝ်းၽိုင်ႈၼႆႉ မၼ်းလူဝ်ႇႁႃမွၵ်ႇၵူၺ်း ၼႆဝႃႈ။ ၽြႃးပေႃႈဝုၼ်ႁဝ်းဝႃႈၸိူင်ႉၼၼ်။ ၵူၼ်းယူႇၸမ်ႁိမ်းႁွမ်းၸိူင်ႉၼႆတႄႉ မၼ်းမိူၼ်မႅင်းမူၼ်းဢႃႈ ၼႆဝႃႈ။ တီႈလႂ်ဢၼ်တူႇဢၼ်ၼဝ်ႈ ဝိၼ်သႂ်ႇဝိၼ်သႂ်ႇ ဢမ်ႇႁူႉၵႃႈႁူႉၶၼ်ဝႃႈ။ ဢၼ်ၼႆႉ ပိူၼ်ႈယူႇတီႈၵႆၼႆႉ ပိူၼ်ႈယင်းႁူႉၵႃႈႁူႉၶၼ်လႄႈ မိူၼ်ၼင်ႇၽိုင်ႈမႃးႁႃမွၵ်ႇဢႃႈ။ ၵဝ်တေယူႇပႂ်ႉတူၺ်း ၼႆဝႃႈ။ ပေႃႈဝုၼ်ၵေႃႈ သမ်ႉၶိုၼ်း ႁႂ်ႈၵေႃႉတၢင်တူဝ်ၵႂႃႇလႄႈ ႁဝ်းၵေႃႈလႆႈမိူဝ်းဢွၼ်ႁဵတ်းၵၢၼ်တြႃးၼၼ်ႉလႄႈ။ ၵူၺ်းၵႃႈ ၼႂ်းၶၢဝ်းယၢမ်းၼၼ်ႉ တူဝ်ၸဝ်ႈၵဝ်ႇ တီႈလႆႈထူပ်းယူႇၼၼ်ႉ တင်ႈတႄႇပၢင်တြႃးပွၵ်ႈထူၼ်ႈၼိုင်ႈ ၼႂ်းၶၢဝ်းတၢင်း 3 ပီ 3 ပီ 3 ပီပၢႆၼႆႉၼႆႉ ပေႃးဝေးလႃးၶၢဝ်းယၢမ်း ႁဝ်းၵႂႃႇၼင်ႈၸိူင်ႉၼႆ မိူၼ်ၼင်ႇဢၼ်ဝႃႈမႃးမိူဝ်ႈဝႃးၼၼ်ႉၼႃႇ။ ပေႃးဝႃႈၼင်ႈဢဝ်ၵေႃႈ လိူတ်ႈၼႆႉတႅၵ်ႇဢွၵ်ႇတိၵ်းတိၵ်းဢႃႈ ၼႂ်းၶၢဝ်းတၢင်း 3 ပီပၢႆဢႃႈ။ ၵေႃႈၼႆ ပေႃးပဵၼ်ၸိူင်ႉၼၼ် ပေႃးမၼ်းၶဝ်ႈမၼ်းဢွၵ်ႇၶိုၼ်းယဝ်ႉၵေႃႈ ဢၼ်တီႈႁဝ်းဝႃႈမႃးမိူဝ်ႈဝႃးၼၼ်ႉ မၼ်းမိူၼ်မီးယၢင်ႇတီႈမႃးၶဝ်ႈ ပေႃးၶဝ်ႈၵႂႃႇတၢင်းၼႂ်းၵေႃႈ မၼ်းလၼ်ႇဢွၵ်ႇၶိုၼ်းယဝ်ႉၼႆၵေႃႈ မီးဢဝ်ဢွၵ်ႇယဝ်ႉဢႃႈ။ ဢၼ်ၼၼ်ႉၵေႃႈ ၵွပ်ႈပိူဝ်ႈလႆႈၽိတ်းဝႆႉၼၼ်ႉၼႃႇၵႃႈ။ ၵွပ်ႈပိူဝ်ႈၼၼ် ဝၢႆးသေၼၼ်ႉမႃးၼႆၵေႃႈ ပၢင်တြႃးၵေႃႈယဝ်ႉယဝ်ႉၼႆ ႁဝ်းၵေႃႈၶဝ်ႈထိုင် 9 ဝၼ်းယဝ်ႉၼႆလႄႈ ၸင်ႇတေဢမ်ႇလႃးပေႃႈဝုၼ်။ ပေႃးဢမ်ႇလႃးပေႃႈဝုၼ်ပွၵ်ႈမႃးယဝ်ႉၼႆၵေႃႈ ၸိတ်ႉၸႂ်ၼႆႉ မၼ်းမိူၼ်ၵဝ်ႇ။ မိူဝ်ႈၵူႈပွၵ်ႈၼႆႉ ပေႃးပွၵ်ႈမႃးၼႆၵေႃႈ မၼ်းၵေႃႈမိူဝ်းဢႅဝ်ႇတၢင်းၼႆႉ ဢႅဝ်ႇတၢင်းၼၼ်ႉ လူဝ်ႇၵႂႃႇၵဵပ်းၽုင်ၵဵပ်းၽၢပ်ႈၸိူင်ႉၼၼ်ၼေႃႈ။ ၵေႃႈၼႆ ပေႃးႁႃတီႈၵႂႃႇထၢႆႇၽုင်ၼႆၼႆႉ ပေႃးၶဝ်မႃး ႁဝ်းထၢႆႇၸွမ်းၵၼ်ၼႆႉ မၼ်းမိူၼ်ၼင်ႇၵူဝ်ပႅတ်ႈဢႃႈ။ မၼ်းပဵၼ်တြႃးၵူဝ်မႄႈယိင်းပႅတ်ႈဢႃႈ ၵမ်းၼၼ်ႉ။ ႁဵတ်းသင်လႄႈ တြႃးၼႆႉပဵၼ်ၸိူင်ႉၼႆလႃႇ၊ ၽူႈယိင်းၵေႃႈဢမ်ႇမီး ၽူႈၸၢႆးၵေႃႈဢမ်ႇမီး။ တြႃးသမ်ႉပဵၼ်မဵဝ်းၼႆႉလႃႇၼႆ ႁဵတ်းသင်ပေႉပိူင်ႈလႃႇ မၼ်းမိူၼ်ၵဝ်ႇလူးၼႆၼႆႉ မၼ်းပဵၼ်သင်လႃႇၼႆ ၼႆၵေႃႈထူပ်းမႃး။ ပေႃးပဵၼ်ၸိူင်ႉၼၼ်မႃးယဝ်ႉၼႆၵေႃႈ ပွၵ်ႈၶိုၼ်းမႃးတီႈႁိူၼ်း။ မိူဝ်ႈၶၢဝ်းယၢမ်းၼၼ်ႉၼႆႉ ပေႃးဢမ်ႇတႅပ်းတတ်းတႄႉတႄႉၵေႃႈဢမ်ႇလႆႈ ပေႃႈၵေႃႈယင်းတိုၵ်ႉပဵၼ်ယူႇတီႈႁိူၼ်းယူႇၼႃႇ။ လုၵ်ႈဢွၼ်ႇၶဝ်လႄႈသင် မႄႈလုၵ်ႈဢွၼ်ႇၶဝ်လႄႈသင် ပေႃႈသိုပ်ႇၶဝ်လႄႈသင်ၼႆႉ ၶဝ်ၵေႃႈမႃးတီႈႁိူၼ်းၼႃႇ မႃးပႂ်ႉ မႃးတူၺ်း မႃးပႂ်ႉထႃႈ ၶဝ်ၵေႃႈယင်းတိုၵ်ႉႁဵတ်းၵၢၼ်တြႃး။ မၢင်ပွၵ်ႈၶဝ်သူင်ႇၶၢဝ်ႇမႃးဝႃႈ မိူဝ်ႈလဵဝ်လုၵ်ႈဢွၼ်ႇၶဝ် မႃးၸႂ်ႉမႃးသင် ဢဝ်ဝႆႉၵမ်းၼိုင်ႈၵွၼ်ႇၼႃႇ ဢမ်ႇဢဝ်ၶဝ်ႈၸႂ်ဢႃႈ။ ၽူင်းၵေႃႈဢမ်ႇယၢပ်ႇဢမ်ႇတူၺ်းဢႃႈ လူဝ်ႇတင်ႈၸႂ်တင်ႈၶေႃႈႁဵတ်းတြႃးတိၵ်းတိၵ်းၵူၺ်းၼႃႇ မိူဝ်ႈၶၢဝ်းယၢမ်းၼၼ်ႉၼႃႇ။ ပေႃးဢမ်ႇႁဵတ်းတၢၼ်ႇၼၼ်ႉၵေႃႈဢမ်ႇလႆႈၼင်ႇၵဝ်ႇ တြႃးဢၼ်ဝႃႈၼႆႉၵေႃႈ မၼ်းမီးဢၼ်ယၢၵ်ႈတိၵ်းတိၵ်း။ ပေႃးပဵၼ်ၼၼ် ပေႃးပွၵ်ႈမႃးယဝ်ႉၼႆ မၼ်းဢမ်ႇမိူၼ်ၵဝ်ႇဢႃႈ။ ၼွၼ်းမိူၼ်ၼင်ႇႁဝ်းၼွၼ်းယူဝ်းယူဝ်းၵေႃႈဢမ်ႇလႆႈ။ ပေႃးၼွၼ်းၵၢင်ၵေႃႈ ၸႂ်ၼႆႉမၼ်းၶႂ်ႈထွတ်ႇဢွၵ်ႇတိၵ်းတိၵ်းဢႃႈ မၼ်းဢမ်ႇၶႂ်ႈယူႇၵပ်းတူဝ်ဢႃႈ ၸႂ်ၼႆႉ။ ပေႃးမၼ်းထွတ်ႇယဝ်ႉၼႆၵေႃႈ မိူၼ်ၼင်ႇတူဝ်ႁဝ်းၵေႃႈယူႇတီႈၼၼ်ႈဢႃႈ ၸႂ်ႁဝ်းၵေႃႈၵိူတ်ႇဢွၵ်ႇမႃးထႅင်ႈဢၼ်ၼိုင်ႈ။ ႁဵတ်းသင်လႄႈပဵၼ်ၸိူင်ႉၼႆလႃႇၼႆ လႆႈဢဝ်တၢင်ႇၼႆႉမႃးၼွၼ်းၼိူဝ်တၢင်ႇဢဝ်ဝႆႉ တေၼွၼ်းသိုဝ်ႈသိုဝ်ႈပဵင်းပဵင်းၵေႃႈ ဢမ်ႇၸၢင်ႈၼွၼ်းလႆႈ။ ႁဵတ်းၵႂႃႇႁဵတ်းမႃး ၼႂ်းၶွင်ႉၵေႃႈ ဢမ်ႇၸၢင်ႈၼွၼ်းလႆႈဢႃႈ ၵမ်းၼႆႉ မၼ်းမႆႈမၼ်းႁွၼ်ႉၼႃႇ။ ၵေႃႈၼႆ ပေႃးပဵၼ်ၼၼ်မႃးၼႆ ထမ်ႇမတႃႇၶွင်ၽူဝ်မေးဝႃႈတႄႉၵေႃႈ မၼ်းၵေႃႈႁူႉၵၼ်ၵူႈၵေႃႉၼႃႇ။ တီႈၵႄႇသုတ်း မီးသင်ၵၼ်ၼႆၵေႃႈ လွင်ႈတၢင်းတီႈတၢင်းတိူဝ်ႉတၢင်းၸမ်ၵၼ်ၵေႃႈ မၼ်းလူဝ်ႇမီးၽွင်ႈၼၼ်ႉၼႃႇၼေႃႈ။ ပေႃးႁႃဢဝ်မိုဝ်းမႃး ပေႃးမႄႈၶဝ်ႁႃဢဝ်မိုဝ်းမႃးတိူဝ်ႉမႃးသင်ၼႆၵေႃႈ မၼ်းတိုၼ်းယူႇဢမ်ႇလႆႈၼႃႇ မၼ်းတိုၼ်းပၢၵ်ႈပႅတ်ႈပၢၵ်ႈပႅတ်ႈ ႁဵတ်းသင်ၼႆ ပဵၼ်ၸိူင်ႉၼႆ တြႃးၼႆႉၵေႃႈ လီဢၢမ်းၼႃႇ။ သမ်ႉၸႂ် ၸိူင်ႉၼႆ ၸႂ်ၽူႈယိင်းၽူႈၸၢႆးၵေႃႈ သမ်ႉဢမ်ႇမီးၼႆ မၼ်းပဵၼ်သင်ၼႃႇၼႆ ပဵၼ်ၸိူင်ႉၼၼ်ၼႃႇ။ ၵေႃႈၼႆ မိူၼ်ၼင်ႇၽီလူးလူင်ဢႃႈ ယၢပ်ႇဢဝ်ၶွၼ်ႉယႂ်ႇလူင်လူင် မႃးယူႇဝႆႉတီႈတၢင်းၼိူဝ်ႁူဝ်။ မိူဝ်းႁဵတ်းတူၺ်းလႄႈ မိူဝ်းယၢပ်ႇတူၺ်းလႄႈ ပေႃးမိူဝ်းယၢပ်ႇၼႆ ႁူဝ်မိူဝ်းတေတႅၵ်ႇပဵၼ်သီႇသိၵ်ႉဢႃႈ ႁၼ်ၸိူင်ႉၼၼ်ၵမ်းလဵဝ်ဢႃႈ။ ပေႃးပဵၼ်ၸိူင်ႉၼႆတႄႉ ဢမ်ႇၸႂ်ႈလၢႆးမၼ်းၼၼ်ႉၼႆ မၼ်းလူဝ်ႇဝႃႈသိုဝ်ႈသိုဝ်ႈ။ ၵေႃႈၸင်ႇတေဝႃႈသိုဝ်ႈသိုဝ်ႈဝႃႈ ပဵၼ်ႁိုဝ်ၵေႃႈယဝ်ႉ ႁဝ်းၵေႃႈဝႆႉၸႂ်ၵၼ် မိူၼ်ပီႈမိူၼ်ၼွင်ႉၵေႃႈယဝ်ႉဢႃႈ။ သူၵေႃႈမိူၼ်ၼွင်ႉႁဝ်း ႁဝ်းၵေႃႈမိူၼ်ပီႈသူၼၼ်ႉၼႃႇ။ ဝႆႉၸႂ်မိူၼ်ပီႈၼွင်ႉဢႃႈ ယႃႇပေဝူၼ်ႉဝႃႈပဵၼ်ၽူဝ်မေးၵၼ်ၼႃႇ။ သင်ဝႃႈၶႂ်ႈသိုပ်ႇဢဝ်ၵေႃႉမႂ်ႇၵေႃႈဢဝ်လႃႈ ႁဝ်းၽွမ်ႉယူႇယဝ်ႉ ႁဝ်းၸူမ်းယူႇယဝ်ႉဢႃႈ ဢမ်ႇပဵၼ်သင်ၼႃႇ။ ၵေႃႈလႆႈဝႃႈၸိူင်ႉၼၼ်သိုဝ်ႈသိုဝ်ႈ။ ပေႃးပဵၼ်ၼၼ်ၵေႃႈ ယွၼ်းၶႂၢင်ႉၼႆ ဢမ်ႇၸၢင်ႈၼွၼ်းဢႃႈ ၼႂ်းႁွင်ႈမၼ်း ၼွၼ်းတီႈႁွင်ႈၽြႃးပႅတ်ႈ။ ႁဵတ်းၸိူင်ႉၼၼ်ၼႃႇ။ ၵူၺ်းၵႃႈ မိူဝ်ႈၶၢဝ်းယၢမ်းပွၵ်ႈမႃးၼႆႉ မၼ်းမီး ပေႃးႁၼ်ၶဝ်ၵႂႃႇၼႆႉ မၼ်းတေမီး မိူၼ်ၼင်ႇပဵၼ်ၼၢင်းၽီဢႃႈ ၵေႃႉၼိုင်ႈၼႆႉ ၼုင်ႈၶူဝ်းၶဵဝ်ဢႃႈ ႁၢင်ႈၶိူင်ႈဝႆႉ ပဵၼ်သႅင်ၶဵဝ်သဵင်ႈသဵင်ႈ၊ ၵေႃႉၼိုင်ႈသမ်ႉ ၼုင်ႈႁၢင်ႈၶိူင်ႈဝႆႉ ပဵၼ်သႅင်သွမ်ႇသဵင်ႈသဵင်ႈ၊ ၵေႃႉၼိုင်ႈသမ်ႉ ႁၢင်ႈၶိူင်ႈဝႆႉ ပဵၼ်သႅင်လိူင်သဵင်ႈသဵင်ႈ ပဵၼ်ၶူဝ်းၶမ်း။ ပေႃးမႃးယဝ်ႉၼႆ ပေႃးပွၵ်ႈၵႂႃႇၼႆၵေႃႈ မၼ်းမႃးၵမ်းၼႆႉ။ ၵမ်းပေႃးယဝ်ႉ ႁဝ်းဝၢင်းႁူဝ်ၵႂႃႇၵမ်းၼႆၵေႃႈ မႃးသွင်သၢမ်ၵေႃႉၼႆႉ မႃးယႃႉ မႃးၵဝ်း မႃးဝၼ် မႃးၵဵဝ်ႇ ၵူႈၸိူဝ်ႉၵူႈလွင်ႈဢႃႈ။ ၼင်ႇႁိုဝ်မႃႇယႃႇ ဢၼ်ၵူႈသၢမ်သႅၼ်ပိူင် ဢၼ်တေမီး တေႁဵတ်းႁႂ်ႈ ဢႃႇရမ်ႇမႃႇၼ ၶွင်ၵူၼ်းၸၢႆးလႄႈသင် ၽူႈယိင်းလႄႈသင်ၼၼ်ႉ ႁႂ်ႈမၼ်းၵိူတ်ႇၶိုၼ်ႈၼၼ်ႉ မၼ်းတိုၼ်းဢမ်ႇမီးဢဝ် ၸႂ်တူဝ်ၼၼ်ႉ။ ပေႃးတေမႃးတႅၵ်ႈ ၼႂ်းမိူင်းၶူင်းၵၢင်ႁဝ်း ၼႂ်းမိူင်းၵူၼ်းႁဝ်းၼႆႉ မၼ်းဢမ်ႇမီးသင်ၶိုတ်းဢႃႈ။ ၼၢင်းၶႂ်ႈႁၢင်ႈလီၵိုဝ်ႈၵေႃႈယဝ်ႉ ၼၢင်းလုၵ်ႈၵမ်ႇၽႃႇ ပဵၼ်ၼၢင်းငၢမ်းလုၵ်ႈၵေႃႈ ဢမ်ႇပႆႇၶိုတ်းတိူဝ်ႉ။ ၵွပ်ႈပိူဝ်ႈတူဝ်ၶဝ်ၼႆႉ မၼ်းလဝ်း မၼ်းႁၢင်ႈလီ မိူၼ်ၼင်ႇဢႃႇယု 15 16 တၢင်းႁၢင်ႈလီၼၼ်ႉ မိူၼ်မွၵ်ႈၶႃႈၼၼ်ႉ။ မၼ်းဢမ်ႇမီးၶီႈ ဢမ်ႇမီးသင်ဢႃႈ မၼ်းၶၢဝ်။ ပေႃးဝႃႈၶၢဝ်ၼႆၵေႃႈ မၼ်းဢမ်ႇမီးၶီႈမႅင်းမူတ်း မၼ်းဢမ်ႇမီးသင်မႃးႁႄႉႁပ်ႉတပ်ႉၼၼ်ႉၼႃႇ တၢင်းႁၢင်ႈလီၼၼ်ႉ။ ပေႃးမႃးပဵၼ်ၸိူင်ႉၼၼ်ယဝ်ႉၵေႃႈ ၼႂ်းၸႂ်ႁဝ်းလိုၵ်ႉလိုၵ်ႉသမ်ႉဝႃႈ တူဝ်သူႁၢင်ႈလီသေတႃႉၼႆၵေႃႈ ၸႂ်သူၼႆႉ ယင်းတိုၵ်ႉမီးၵိလေႇသႃႇတဵမ်ပိၵ်ႉ။ မိူၼ်ၼင်ႇၸႂ်ႁဝ်းတႄႉ မၼ်းၶႂ်ႈမႃးယႃႉၸိူဝ်ႉၵေႃႈယဝ်ႉ မၼ်းတိုၼ်းဢမ်ႇမီးလွင်ႈတၢင်းၽိတ်းပိူင်ႈ မၼ်းတိုၼ်းဢမ်ႇပိူင်ႈလႃးလႃး။ ပေႃးႁဵတ်းၸိူင်ႉၼႆ တိုၼ်းၶိုၼ်းၼႃႇ။ ပေႃးမၼ်းႁၢႆၵႂႃႇၼႆၵေႃႈ ပေႃးထၢင်ႇၶိုၼ်းမႃးသမ်ႉ မႃးသွင်ၵေႃႉ ဢၼ်ၵေႃႉၼႆႉႁၢႆပႅတ်ႈယဝ်ႉဢႃႈ။ မႃးႁဵတ်းၸိူင်ႉၼၼ်ၼႃႇ ၵေႃႈႁဝ်းၵေႃႈႁဵတ်းမိူၼ်ၵဝ်ႇဢႃႈ။ ပေႃးထၢင်ႇၶိုၼ်းၼိုင်ႈမႃးၼႆၵေႃႈ ႁၢႆပႅတ်ႈၵေႃႈ ထၢင်ႇၵေႃႉၼႆႉ။ ၵေႃႈၼႆ ပေႃးပဵၼ်ၼၼ်မႃးၼႆၵေႃႈ ထၢင်ႇၵေႃႉၵေႃႈႁၢႆပႅတ်ႈ ပဵၼ်ၸိူင်ႉၼၼ်ပႅတ်ႈ။ မိူဝ်ႈၼၼ်ႉၼႆႉ ထၢတ်ႈတြႃးၼႆႉ မၼ်းၶိုၼ်ႈလီၼႃႇ။ ၼႂ်းသၽႃႇဝပဵၼ်လူႉ သၽႃႇဝဢၼိၸ်ႉၸ ဢၼ်ဝႃႈၼၼ်ႉ ၶႂ်ႈၼင်ႈၸိူဝ်ႉၼင်ႈၼေႃႈ ၶႂ်ႈၸဵပ်းၸိူဝ်ႉၸဵပ်းဢႃႈ။ ပေႃးမၼ်းမႃးၵမ်းၼိုင်ႈၼႆၵေႃႈ ပေႃးယၢၵ်ႈၼႆၵေႃႈ လူႉပႅတ်ႈၵမ်းလဵဝ်။ မၼ်းႁဵတ်းၸိူင်ႉၼၼ်ၼႃႇ လွင်ႈတၢင်းထူးသၢၼ်းမၼ်းၼၼ်ႉ ပဵၼ်ၸိူင်ႉၼၼ်မႃး။ ၵေႃႈၼႆ ဝၢႆးသေၼၼ်ႉမႃး ဢၶိင်ႇၶႃႈၶၢဝ်းယၢမ်းမၼ်းၵေႃႈ ၸမ်လီထိုင်မႃးဢေႃႈၶႃႈ။ မိူဝ်ႈၼၼ်ႉၼႆႉ တိုၵ်ႉဢမ်ႇမီးၸႂ်ၶႂ်ႈယူႇဢႃႈ တီႈႁိူၼ်းၼႆႉ ၵူၺ်းၵႃႈ ပေႃႈၵေႃႈယင်းတိုၵ်ႉပဵၼ်ယူႇၼႆႉ ဢမ်ႇၸၢင်ႈႁဵတ်းၸိူင်ႉႁိုဝ်။ ပေႃးႁဝ်းဢမ်ႇတူၺ်းၵႂႃႇၼႆၵေႃႈ ဝၼ်းၼႃႈထႃႈပၢႆမႃး မၼ်းတေမီးလွင်ႈတၢင်းဢၼ်ပိူၼ်ႈလႆႈသႄႉလႆႈၼႄးဝႃႈ ႁဵတ်းသင်လုမ်းလႃးတူၺ်းပေႃႈတူၺ်းမႄႈလႃႇ၊ ႁဵတ်းသင်ဢဝ်တူဝ်ၸဝ်ႈၵဝ်ႇပူၼ်ႉၸိူင်ႉၼႆ မၼ်းတေမီးလွင်ႈတၢင်းၸိူင်ႉၼၼ်။ ၵွပ်ႈပိူဝ်ႈလွင်ႈတၢင်းပျႅတ်ႉသၼႃႇ လွင်ႈတၢင်းတီႈဢၼ်မီးသိၼ်မီးသင်ဝႆႉ တီႈဢၼ်ႁဝ်းလႆႈႁဵတ်းဝႆႉၼၼ်ႉၼႆၵေႃႈ မၼ်းယင်းတိုၵ်ႉၶၢင်ႉဝႆႉယူႇလႄႈ ဢမ်ႇပႆႇယဝ်ႉ။ ၵွပ်ႈပိူဝ်ႈၼၼ်ၼႆၵေႃႈ ၼင်ႇႁိုဝ်လႄႈ ဢၼ်မၼ်းတေယဝ်ႉၵႂႃႇ ႁဝ်းၵေႃႈၽႄႈသိၼ်ၵႂႃႇ ယဝ်ႉၵႂႃႇၵမ်ႈၼမ်။ ပေႃးယဝ်ႉၵႂႃႇၵမ်ႈၼမ် ပေႃႈထဝ်ႈၵေႃႈတိုၵ်ႉပဵၼ်ယူႇၼႃႇ၊ ဢႃႇယုၵေႃႈ 90 ပၢႆဢႃႈ ပေႃႈၵေႃႈတိုၵ်ႉပဵၼ်ယူႇ။ ၵမ်းၼႆႉ ပေႃးထိုင်ဝၼ်းၼိုင်ႈမႃးၼႆၸိုင် မၼ်းၵေႃႈပဵၼ်ၼမ်ၼႃႇဝႃႈ၊ ၵူဝ်ဝႃႈမၼ်းတေဢမ်ႇယူႇႁိုင်လႆႈဝႃႈ ဢီႈပေႃႈၵေႃႈ။ ၵွပ်ႈပိူဝ်ႈၼၼ်ၼႆလႄႈ ၸင်ႇတေဢထိထၢၼ်ႇဢဝ်ၵမ်းၼႆႉ၊ ဢထိထၢၼ်ႇတူၺ်းတင်းသွင်ပွၵ်ႈဢႃႈ။ ဢွၼ်တၢင်းၼႆႉ ႁဝ်းဢထိထၢၼ်ႇ တႃႇတေႁႃၸဵပ်းလူင်းၼွၵ်ႈ မိူဝ်ႈဝႃးႁဝ်းႁေႃးတြႃးၵႂႃႇ။ ၵူၺ်းၵႃႈ ၵမ်းၼႆႉၼႆႉ ႁဝ်းဢထိထၢၼ်ႇထႅင်ႈ သင်ဝႃႈ ၵဝ်တေလႆႈၶဝ်ႈၼႂ်းသႃႇသၼႃႇပုတ်ႉထ ၶမ်းၽြႃးပဵၼ်ၸဝ်ႈတႄႉတႄႉ တြႃးတီႈဢၼ်ၵဝ်ထူပ်းၼႆႉ မၼ်းပဵၼ်ဢၼ်ၸႅတ်ႈဢၼ်မၢၼ်ႇတႄႉဝႃႈ။ ယဝ်ႉၵေႃႈ ၸၢတ်ႈၼႆႉၼႆႉ မၼ်းတေပဵၼ်ၸၢတ်ႈၵမ်းလိုၼ်းသုတ်း တေဢမ်ႇလႆႈၵိူတ်ႇလႆႈထဝ်ႈလႆႈတၢႆထႅင်ႈယဝ်ႉၼႆ။ ၼမ်ႉၼႆႉ မၼ်းပဵၼ်ၼမ်ႉတိပ်ႉ ဝူတ်ႈတယႃး ပေႃႈမီးဝႆႉၸိူင်ႉႁိုဝ်ၼႆၵေႃႈ ၶႅၼ်းတေႃႈႁႂ်ႈမၼ်းၸဵဝ်းႁၢႆ မၼ်းၵေႃႈၶၢမ်ႇမႃးၼႆႉ လၢႆပီၼႃႇဝႃႈ။ တေသိုပ်ႇယူႇတေႃႇၵႂႃႇၵေႃႈ မၼ်းယူႇဢမ်ႇလႆႈဝႃႈၼႆ ၶဝ်ဢထိထၢၼ်ႇၸိူင်ႉၼၼ်။ ပေႃးၶဝ်ဢထိထၢၼ်ႇၸိူင်ႉၼၼ်ၵေႃႈ ပၼ်မၼ်းၵိၼ်ၼမ်ႉ ပၼ်ၵိၼ်ၼမ်ႉလိပ်းၼႆ။ ပေႃးဢထိထၢၼ်ႇယဝ်ႉၼႆ ပေႃးတိုၼ်းၶိုၼ်းမႃး မွၵ်ႈၵႃႈသၢမ် ပေႃးပဵၼ်ၸိူင်ႉၼၼ် မွၵ်ႈၼႃႇလီႇ 9 မူင်းပၢႆ ၼႂ်း 9 မူင်းပၢႆၼႆႉၼႆ ပေႃးၵိၼ်ၵႂႃႇယဝ်ႉၼႆၵေႃႈ ဢဝ်မၼ်းလပ်းတိုၼ်းၶိုၼ်းၼေႃႈ။ မိူဝ်ႈၵူႈပွၵ်ႈၼႆႉ ဢမ်ႇၸႂ်ႈ၊ ပေႃးႁႃတီႈၼွၼ်းၵေႃႈ ၼွၼ်းယၢပ်ႇ ၵမ်းလုၵ်ႉၶီႈ ၵမ်းလုၵ်ႉယဵဝ်ႈ ဝႃႈၸိူင်ႉၼႆ ဢၼ်လႂ်တူၺ်းယူႇဝႆႉသေႇသေႇ။ ၵူၺ်းၵႃႈ ဝၼ်းၼၼ်ႉၼႆႉ မၼ်းပဵၼ်ၸိူင်ႉၼၼ်။ ပေႃးဝႃႈမၼ်းလႆႈၵိၼ်ၼမ်ႉယဝ်ႉၼႆ ပေႃးမၼ်းၼွၼ်းၵႂႃႇ ဢဝ်ၶူၼ်ပႅတ်ႈတိုၼ်းၶိုၼ်းၼေႃႈ။ မၼ်းယၢမ်ႈၶူၼ်ဢီႈပွၵ်ႈၼႃႇ မိူဝ်ႈမၼ်းယူႇလီၼႆႉ ပဵၼ်မႃးၼႆႉ ၵူၼ်းပဵၼ်ၼႆႉ မၼ်းဢမ်ႇၸႂ်ႈဝႃႈ ထၢင်ႇႁၢင်ႈလႆႈၼွၼ်းလပ်းလီဢႃႈ။ မၼ်းၵေႃႈၶူၼ်ၼွၼ်းလပ်းႁႂ်ႈလႆႈပျေႃႇၼႃႇဝႃႈ မိူၼ်ၼင်ႇပဵၼ်ၵူၼ်းပဵၼ်ယူဝ်းယူဝ်းၼႆႉ မၼ်းပဵၼ်ယေႃးၵႃႇသင်ဢႃႈ။ ပေႃးၸမ်ထိုင် 3 မူင်းမႃးယဝ်ႉၼႆ ၼႂ်းၸႂ်မၼ်းၵိုတ်းပႅတ်ႈဢႃႈ သဵင်ၶူၼ်မၼ်းတဵတ်ႇပႅတ်ႈဢႃႈ။ ပေႃးတဵတ်ႇယဝ်ႉၵေႃႈ ၸင်ႇတေၶုၵ်းၸႂ်လႄႈ ယင်းပေႃးထဝ်ႈၼႆႉ သဵင်ၶူၼ်ႁၢႆယဝ်ႉလႃႈ။ ပေႃးၵႂႃႇတူၺ်းၼႆႉၼႆႉ လူမ်းထူၺ်ႈၸႂ်ၼႆႉ ဢမ်ႇမီးဢႃႈ။ ၵူၺ်းၵႃႈ လူမ်းထူၺ်ႈၸႂ်ဢမ်ႇမီးၼႆႉ မၢၵ်ႇႁူဝ်ၸႂ်တိုၵ်ႉတဵၼ်ႈယူႇ။ ၵေႃႈၸင်ႇတေပၼ်သၽေႃးတြႃးဝႃႈ ၵူႈၸိူဝ်ႉၵူႈလွင်ႈ ယႃႇပေလိုမ်းၼႃႈ၊ ယႃႇပေလိုမ်းဝူၼ်ႉဝၢင်းပဵၼ်ဢၼတ်ႉတ မၼ်းဢမ်ႇၸႂ်ႈၶွင်ႁဝ်း ယႃႇၸိူဝ်ႉႁႂ်ႈလွင်ႈ ယႃႇပေၵႂႃႇၸႂ်တိတ်းၸႂ်ၸပ်းၸႂ်ပႅၼ်းသင်။ ပေႃးပဵၼ်ၸိူင်ႉၼၼ် မွၵ်ႈၵမ်းၼႆႉၵေႃႈ ၵိုတ်းပႅတ်ႈဢႃႈ။ ဢၼ်ၼႆႉ တူဝ်ထူပ်းတီႈဢၼ်လႆႈၺႃးမႃးၼၼ်ႉၼႃႇ။ ပေႃးဝၢႆးသေၼၼ်ႉမႃးၼႆၵေႃႈ ထိုင်တီႈ 3 မူင်းမႃးၵေႃႈ ဢမ်ႇမီးဢဝ် သၢႆၸႂ်။ ပေႃးပဵၼ်ၸိူင်ႉၼၼ်မႃးၵေႃႈ လွင်ႈပျႅတ်ႉသၼႃႇပၼ်ႁႃ တီႈမၼ်းမီးယူႇၼၼ်ႉၼႆၵေႃႈ ၶႄႉၵၼ်မူတ်းမူတ်းသဵင်ႈသဵင်ႈၼႆၵေႃႈ ထိုင်ၶၢဝ်းယၢမ်းတေဝူတ်ႈၵၼ်ယဝ်ႉၼႆၵေႃႈ ၸင်ႇတေဢွၼ်ၵၼ်ၵႂႃႇဝူတ်ႈတီႈထမ်ႈၼၼ်ႉၼႃႇ၊ ၸင်ႇတေမိူဝ်းႁဵတ်းၵၢၼ်တြႃးထႅင်ႈၵမ်းၼႆႉ။ ၵမ်းၼႆႉ ပေႃးမိူဝ်းႁဵတ်းၵၢၼ်တြႃး 1 ဝၼ်း 2 ဝၼ်း 3 ဝၼ်း ပေႃးဝုၼ်ႇႁမ်ႉ ၸူၼ်းမိူဝ်းတၢင်းမႄႈႁွင်ႈသွၼ် ၸူၼ်းမိူဝ်းလႄႇတီႈဢၼ်ဝတ်ႉမၼ်းၸဝ်ႈ ၵူႈတီႈၵူႈတၢင်း တီႈဢၼ်လႆႈႁဵတ်းဝႆႉၼၼ်ႉ ယူႇယူႇသမ်ႉ ယဵဝ်ႈၼႆႉ ယဵဝ်ႈဢမ်ႇဢွၵ်ႇဢႃႈ၊ ဢၼ်ပိူၼ်ႈႁွင်ႉဝႃႈပဵၼ်လီႈၼၼ်ႉၼႃႇယဝ်ႉ။ ဢႃႈ လူဝ်ႇမၼ်းၸဵပ်း မၼ်းၶၢၼ်ၸႂ်ၼႃႇ၊ ယဵဝ်ႈၵေႃႈသမ်ႉယဵဝ်ႈဢမ်ႇဢွၵ်ႇ။ ယိင်ႈဢၼ်ႁဝ်းလိူၼ်ထၢင်း ယိင်ႈဢၼ်ႁဝ်းၶီႇလူတ်ႉၶီႇၵႃး ဢွၵ်ႇၶၢဝ်းတၢင်းၵႆႁႅၼ်းႁၢႆႉ မၼ်းၶၢၼ်ၸႂ်ၼႃႇ။ ၼင်ႈဢဝ်တြႃးႁဵတ်းၸိူင်ႉၵေႃႈတိုၵ်ႉ ၼွၼ်းၵေႃႈဢမ်ႇၼွၼ်းလႆႈ။ ၵႂႃႇတီႈမႄႈႁွင်ႈသွၼ်ၼႆႉ ၵႂႃႇၼွၼ်းၸိူင်ႉၵေႃႈ ဢမ်ႇၸၢင်ႈၼွၼ်းၼႃႇ။ ၵမ်းၼႆႉ ပေႃးပဵၼ်ၼၼ် ဢမ်ႇၸၢင်ႈၼွၼ်း ၵေႃႈၶဝ်ႈၵႂႃႇၼင်ႈတြႃး ၼင်ႈတြႃးၵႂႃႇ ၵေႃႈယင်းတိုၵ်ႉၸဵပ်းတိုၵ်ႉပူတ်ႇယူႇ။ ပေႃးၼွၼ်းၵေႃႈၸဵပ်း ပေႃးၼင်ႈၼႆႉ ၶႅၼ်းၼိတ်းၼိုင်ႈ ဢမ်ႇၸၢင်ႈလၢတ်ႈဢႃႈ တၢင်းၸဵပ်းမၼ်းၼႃႇ။ ပေႃးၵႂႃႇယဵဝ်ႈၼႆႉ ပဵၼ်လိူတ်ႈမႃးတိၵ်းတိၵ်းဢေႃႈၼႃႇ ၵမ်းၼႆႉ ၵေႃႈၸႂ်ဢမ်ႇတူၵ်းၼင်ႇၵဝ်ႇ ပဵၼ်ႁိုဝ်ပဵၼ်တေဢဝ်တြႃးယႃ ဢၼ်ထၢႆႇဢွၵ်ႇလိူတ်ႈၵေႃႈ ပဵၼ်မႃးယဝ်ႉဢႃႈ ၵမ်းၼႆႉ မႃးယဵဝ်ႈဢွၵ်ႇလိူတ်ႈထႅင်ႈ။ ၵမ်းၼႆႉ ပေႃးပဵၼ်ၼၼ်မႃးယဝ်ႉ ထိုင်ဝၼ်းၼိုင်ႈမႃးၼၼ်ႉ ပွၵ်ႈၶိုၼ်းမႃးတီႈထမ်ႈ မႃးၼင်ႈတြႃး မၼ်းတိုၼ်းဢမ်ႇပၼ်ၼင်ႈလီလီၼၼ်ႉၼႃႇ။ တေႁဵတ်းၸိူင်ႉၼႆ ၼွၼ်းသၶႅင်ႇဢဝ်ဢႃႈ တြႃးၼႆႉ ၼွၼ်းၽၢႆႇၶႂႃၵေႃႈ သၶႅင်ႇဢဝ် သၶႅင်ႇမိူၼ် ဢဝ်မိုဝ်းတဝ်ႈတီႈႁူဝ်ၵေႃႈ ၼွၼ်းသၶႅင်ႇၶႂႃ ယဝ်ႉၵေႃႈ ဝူၼ်ႉဝၢင်းပဵၼ်ဢၼတ်ႉတ ဢၼတ်ႉတ မၼ်းၵေႃႈတိုၼ်းၸဵပ်း ၵေႃႈတိုၼ်းဢၼတ်ႉတ ယူႇယူႇ ဢဝ်ၸႂ်ၶၢတ်ႇပႅတ်ႈလႄႈ ၵမ်းၼႆႉ ပေႃးၸႂ်ၶၢတ်ႇပႅတ်ႈယဝ်ႉၵေႃႈ တူဝ်ႁဝ်းၵေႃႈ ယူႇဝႆႉတီႈၼၼ်ႈ ၸႂ်ႁဝ်းၼႆႉ ဢွၵ်ႇမႃးယဝ်ႉဢႃႈ ဢမ်ႇမီးယဝ်ႉဢႃႈ တေၶဝ်ႈၶိုၼ်းၵေႃႈ ၶဝ်ႈဢမ်ႇလႆႈဢႃႈ မိူၼ်ၼင်ႇတူဝ်တၢႆၼွၼ်းဝႆႉၸိူင်ႉၼၼ်ၼႃႇ။ ၵေႃႈၼႆ မိူၼ်ၼင်ႇၽီလူးၽီသင်ၼႆႉ လုၵ်ႉတီႈလႂ်မႃး ဢမ်ႇဝႃႈတီႈထမ်ႈၼႆႉ မီးပဵၼ် 400-500 ၽီပဵတ်ႉတႃႇ ဢသုရၵၢႆႇၶဝ်ၸိူဝ်းၼၼ်ႉၼႃႇ မၢင်ၵေႃႉတူဝ်ပဵၼ်ၵူၼ်း မၢင်ၵေႃႉႁူဝ်ပဵၼ်ဝူဝ်း ႁူဝ်ပဵၼ်ၵႂၢႆး ႁူဝ်ပဵၼ်ငူး တူဝ်ပဵၼ်ငူး ႁူဝ်ပဵၼ်ၵူၼ်း ၸိူဝ်းၼႆႉၵေႃႈမီး။ ပဵတ်ႉတႃႇၼႆႉ မီးလၢႆၸိူဝ်ႉလၢႆလွင်ႈၼႃႇ။ တူဝ်ပဵၼ်သတ်းသီႇတိၼ် ႁူဝ်သမ်ႉပဵၼ်ၵူၼ်း ၸိူဝ်းၼႆႉၵေႃႈမီး။ တူဝ်ပဵၼ်ငူး ႁူဝ်သမ်ႉပဵၼ်ၵူၼ်း ၸိူဝ်းၼႆႉၵေႃႈမီး ၸူၼ်းၵၼ်မႃးယၢပ်ႇဢႃႈ ၵမ်းၼႆႉ။ ၸူၼ်းၵၼ်မႃးယႃႉပႆလႄႈ ဢဝ်ၵႂႃႇလႄႈ မိူၼ်ၼင်ႇ မတ်ႉဝႆႉၼႂ်းၶဵင်ႇလႄႈ တေဢဝ်ၵႂႃႇၽဝ်ဢႃႈ။ ပေႃးပဵၼ်ၸိူင်ႉၼၼ် ပေႃးၶဝ်ဝႅၵ်ႇၵႂႃႇယဝ်ႉၼႆ ၶုၵ်းၸႂ်လႆႈ ပေႃး ၶုၵ်းၸႂ်လႆႈ ဢၼတ်ႉတ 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 ဢမ်ႇပေႉလႆႈ ဢၼတ်ႉတၵေႃႈ ၶဝ်ၵေႃႈဢမ်ႇသူၼ်ၸႂ် ဢၼတ်ႉတၼၼ်ႉ။ ၶဝ်ၵေႃႈမိူဝ်းတီႈလႂ် ၶဝ်တေမိူဝ်းၽဝ်ဝႃႈ၊ ၶဝ်တေမိူဝ်းတတ်းႁႂ်ႈပဵၼ်ပွတ်း ႁႂ်ႈတေပၼ်ၵၼ်ၵိၼ်ဝႃႈ၊ တေသိၵ်ႇၼိူဝ်ႉၵိၼ်ဝႃႈ။ ပေႃးၸီႇယဝ်ႉၵေႃႈ ၶဝ်ဝႃႈၸိူင်ႉၼၼ်ၼႃႇ။ ၵေႃႈၼႆ ပေႃးပဵၼ်ၼၼ်မႃးၼႆ ၶုၵ်းၸႂ်လႆႈပေႃးဝုၼ်ႇၼႃႇ။ ဢေႃႈ မိူဝ်ႈလဵဝ်ၼႆႉ ဢၼ်ႁဝ်းမႃးႁဵတ်းၵၢၼ်တြႃး ၵွပ်ႈပိူဝ်ႈပိုင်ႈဢိင်လိူဝ်သြႃႇသုမႃး ပိုင်ႈဢိင်လိူဝ်ၽြႃးတြႃးသင်ႇၶႃႇ။ ဢၼ်ႁဝ်းလႆႈႁူႉၸၵ်းၽြႃးတြႃးသင်ႇၶႃႇ ဢၼ်ၸႅတ်ႈၸၢင်ႇၼႆႉ ပဵၼ်သြႃႇသုမႃးႁဝ်းလူး ပဵၼ်ပေႃႈဝုၼ်ထီးၼႆႉ။ ပေႃးၶုၵ်းၸႂ်လႆႈပေႃႈဝုၼ်ထီးၼႆႉ ၶဝ်ဝႃႈပဵၼ်ၸဝ်ႈၽေႃးထိဝႃႈ။ ပေႃးၸဝ်ႈၽေႃးထိၼႆႉ ပိူၼ်ႈႁွင်ႉဝႃႈပဵၼ်ၸဝ်ႈရႁၢၼ်းတႃႇဝႃႈ။ ထိုင်တီႈႁူႉဝႃႈ ပေႃႈဝုၼ်ၼႆႉ လႆႈမႃးပဵၼ်ရႁၢၼ်းတႃႇတီႈထမ်ႈ ၵွပ်ႈပိူဝ်ႈၵႂႃႇႁၼ် ၵႂႃႇယူႇတီႈၼၼ်ႈလႄႈႁၼ်ၼႆႉ ဝႃႈပေႃႈဝုၼ်ၼႆႉ မႃးပဵၼ်တြႃးတီႈ လႆႈမႃးပဵၼ်ရႁၢၼ်းတႃႇတီႈထမ်ႈ။ ပေႃးဝႃႈၸိူင်ႉၼၼ်ၼႆၵေႃႈ ဢၼ်ၸႃႉၶဝ်မႃးမတ်ႉမႃးသင်ၶဝ်ၼႆႉ လႅၼ်ႈပၢႆႈမူတ်း ဢမ်ႇၸၢင်ႈယူႇ။ ၶဝ်သမ်ႉဢဝ်ၵႂႃႇဝၢင်းဝႆႉတီႈၶုမ် တီႈလိုၵ်ႉလိုၵ်ႉၼႃႇ တၢင်းလိုၵ်ႉမၼ်းၼႆႉ ဢၼ်ႁူဝ် 10 ႁူဝ် 20 ဝႃး တၢင်းလိုၵ်ႉၼၼ်ႉ။ ပေႃးပဵၼ်ၼၼ်မႃး မိူၼ်ၼင်ႇၶႂ်ႈထၢႆႇၼႃႇဝႃႈ ယဵဝ်ႈၵေႃႈၶႂ်ႈယဵဝ်ႈ ၶီႈၵေႃႈၶႂ်ႈၶီႈၼႃႇဝႃႈ။ ပေႃးၵႂႃႇယူႇတီႈလုၵ်ႉၼႆၵေႃႈ ဝဵင်ႉလီလီၵမ်းၼႆႉ ဢၼ်မိူၼ်ၼင်ႇမီးၼႂ်းတွင်ႉၼႂ်းသႆႈ တီႈမၼ်းၵိူတ်ႇၶိုၼ်ႈမႃးၼႆႉ ဢွၵ်ႇ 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 ပေႃးဢွၵ်ႇသဵင်ႈဢႃႈ ပေႃးတဵမ်မူတ်းဝႃႈ ၼႂ်းၶုမ်ၼၼ်ႉ ဢမ်ႇမီးသင်ဢႃႈ ဝဝ်ၼိူဝ်ႉဝဝ်တူဝ်သဵင်ႈသဵင်ႈဢႃႈ။ ၵမ်းၼႆႉ ၸင်ႇတေႁၼ်ၵုမ်ႇၾႆး ပေႃႈဝုၼ်ထီးၼႆႉ မီးၸိုဝ်ႈဝႆႉဝႃႈပဵၼ်ၵုမ်ႇၾႆး။ ဢၼ်ၸႃႉပဵၼ်လုၵ်ႈၼွင်ႉတပႄးၼႆႉ မၼ်းမီးမိူၼ်ၼင်ႇတုင်းသွင်သၢႆဢႃႈ။ ဢၼ်လႂ်ၵႂႃႇၸွမ်းၼၼ်ႉ ဢၼ်ၼႆႉပဵၼ်လုၵ်ႈၼွင်ႉတပႄးၵမ်းလိုၼ်းသုတ်းဢႃႈ ၼႆဝႃႈ။ မၼ်းပျႃးဝႆႉၸိူင်ႉၼၼ်။ ၵမ်းၼႆႉ ပေႃးပဵၼ်ၼၼ်မႃးၼႆႉ ပေႃးမၼ်းၵႂႃႇၽၢႆႈဢွၵ်ႇသဵင်ႈသဵင်ႈ ဢမ်ႇမီးသင်ဢႃႈ ဢၼ်တူဝ်ၸိူဝ်းၼၼ်ႉၼၼ်ႉ။ ၵမ်းၼႆႉ ပေႃးပဵၼ်ၼၼ် ပွၵ်ႈၶိုၼ်းမႃးတီႈၵုတိ တီႈဢၼ်ယူႇၼၼ်ႉၼႃႇ၊ ပေႃးပွၵ်ႈမႃးၵေႃႈ တေႁဵတ်းၸိူင်ႉလႃႇ တေၶဝ်ႈၸိူင်ႉၶိုၼ်းလႃႇ ၼႆၼႆႉ ဝႅၼ်ၶဝ်ႈလႄႈၼႆႉ ပေႃးဝႅၼ်ၶဝ်ႈၶိုၼ်း ပေႃးတိုၼ်ႇမႃးၵမ်းလဵဝ် တိုၵ်ႉၼွၼ်းသၶႅင်ႇဢႃႈလႄႈ မႃးတြႃးယူႇ။ ပေႃးတိုၼ်ႇမႃးယဝ်ႉၵေႃႈ ႁၢႆပႅတ်ႈယဝ်ႉ ဢၼ်ယဵဝ်ႈၸဵပ်းၼၼ်ႉ ဢမ်ႇမီးယဝ်ႉ။ ပေႃးၵႂႃႇယဵဝ်ႈပႅတ်ႈၵေႃႈ ပဵၼ်မၢၵ်ႇႁိၼ်တႅၵ်ႇဢွၵ်ႇမႃး။ တင်ႈတႄႇၼၼ်ႉမႃးၵေႃႈ မၼ်းၵေႃႈဢမ်ႇပဵၼ်။ ၵေႃႈၼႆၵေႃႈ ၶတ်းၸႂ်ႁဵတ်းၵၢၼ်တြႃးၵေႃႈ ပိူဝ်ႈၸဵပ်းမၼ်းဢမ်ႇမီးယဝ်ႉ ႁဵတ်းၸိူင်ႉၵေႃႈဢမ်ႇၽၢၼ်ဢႃႈ ၸဵပ်းၼႆႉ ၼင်ႈသိုပ်ႇၼင်ႈတြႃး။ ၵေႃႈၼႆ ပေႃးၵႂႃႇသိုပ်ႇၼင်ႈတြႃးထႅင်ႈယဝ်ႉၼႆၼႆႉ ၾႆးၼႆႉလုၵ်ႉမႃးၶိုၼ်းၼႃႇ။ လုၵ်ႉဢဝ်တင်ႈတႄႇၽႃႇတိၼ်ၼၼ်ႉ ၶိုၼ်ႈမႃးထိုင်တီႈတွင်ႉၼႆႉ တီႈၽဝ်ထိုင်တီႈၼႃႈဢူၵ်းၼႆႉ။ ပေႃးပဵၼ်ၼၼ်မႃးၼႆႉ မၼ်းမီးမိူၼ်ယၢင်ႇမႃးဝွင်ႇဝႆႉဢႃႈ။ မၼ်းဝႃႈ လွႆးလွႆးၶိုၼ်းၼႆႉ ယႃႇပေၽဝ်တိူဝ်ႉ။ မႄႈသၢႆၼႆႉ ယင်းပႆႇမီးတိူဝ်ႉ။ မိူဝ်ႈၶိင်ႇၼၼ်ႉၵေႃႈ ၶဝ်ပႆႇႁဵတ်းဝတ်ႉတိူဝ်ႉၼၼ်ႉ ဢၼတ်ႉတ သႃမၵ်ႉၶီးမႄႈသၢႆၼၼ်ႉ ၶဝ်ၵေႃႈပႆႇမီးၽႂ်ဢွၼ်ႁူဝ်ၶဝ်တိူဝ်ႉၼၼ်ႉၼၼ်ႉ ဢၼတ်ႉတဝိပသ်သၼႃႇ ဢၼတ်ႉတသႃမၵ်ႉၶီးမႄႈသၢႆၼၼ်ႉ ပေႃးတၵႃႇႁဝ်းၶဝ်ၵႂႃႇၼႆ တေႁၼ်ယူႇ ၼႂ်းၵႂႃႇတၢင်းသၽၢၼ်းသွင်ၼၼ်ႉ လင်ၶႃးမၼ်းၵေႃႈ မိူၼ်ဢၼ်လင်ၶႃးဝတ်ႉဢၼတ်ႉတ ၼွင်ၶဵဝ်ၼႆႉ ပဵၼ်ၼွင်ၶဵဝ်လႅင်ဢႃႈ။ ၸဝ်ႈႁဝ်းလူဝ်ႇဢွၼ်ႁူဝ်ဝႃႈ တီႈမႄႈသၢႆၼႆႉ ပေႃးၸဝ်ႈႁဝ်းဢမ်ႇဢွၼ် ဢမ်ႇပဵၼ်ဝႃႈ။ ပေႃးပဵၼ်ၼၼ်ၵေႃႈ ဢၼ်ၾႆးဢၼ်မၼ်းလုၵ်ႉၶိုၼ်ႈမႃးတီႈၼႃႈဢူၵ်း မၼ်းလၼ်ႇလူင်းၶိုၼ်း ၵေႃႈဢမ်ႇသူၼ်ၸႂ်ဢႃႈ ၵေႃႈဢမ်ႇလူဝ်ႇဢွၼ် ဢမ်ႇလူဝ်ႇဢိူၼ်ႈသင် ၵေႃႈလူဝ်ႇႁဵတ်းတြႃးၵူၺ်း ပိူင်ၵဝ်တႄႉ ၵေႃႈဢမ်ႇလူဝ်ႇၶႂ်ႈလႆႈ ဢမ်ႇၶႂ်ႈပဵၼ်သင်ဢႃႈ။ ၵဝ်ဢၢၼ်းတီႈႁိုဝ် မၼ်းလူဝ်ႇလႆႈႁဵတ်းၵၢၼ်ထႅင်ႈ ဢမ်ႇလူဝ်ႇမီးၵၢၼ်ထႅင်ႈဢႃႈ။ သမ်ႉၶိုၼ်းသိုပ်ႇၼင်ႈတေႃႇၵႂႃႇထႅင်ႈ။ ပေႃးၼင်ႈဢဝ်ၾႆးၼႆႉ လုၵ်ႉၶိုၼ်ႈမႃးၶိုၼ်းၼႃႇ။ မီးထၢတ်ႈၾႆးၵူၺ်း ၾႆးတၢင်ႇၸိူဝ်ႉတၢင်ႇလွင်ႈ ဢၼ်ၸဵပ်းၵႅၼ်ႇတူင်ႉတွတ်ႇၼိသၢၼ်ၼႆႉ ဢမ်ႇမီးၼႃႇ။ ၾႆးၼႆႉ လုၵ်ႉၶိုၼ်ႈမႃး ဢဝ်တင်ႈတႄႇၽႃႇတိၼ် ၶိုၼ်ႈမႃးတေႃႇထိုင်ဢႅဝ် ၶိုၼ်ႈမႃးတီႈၸမ်တီႈဢူၵ်းထႅင်ႈ သမ်ႉဝႃႈၸိုဝ်ႈတၵ်ႉၶီႈလဵၵ်းဝႃႈ။ ဢၼ်ၼႆႉ တီႈဝတ်ႉဢၼတ်ႉတဝိပသ် တီႈဢၼ်ႁဝ်းပိုတ်ႇယူႇမိူဝ်ႈလဵဝ်ၵေႃႈ ယင်းဢမ်ႇဝူၼ်ႉဝႃႈ မၼ်းတေပဵၼ်ဝတ်ႉၼင်ႇၵဝ်ႇဢၼ်ၼႆႉ။ ဢမ်ႇဝူၼ်ႉဝႃႈ မၼ်းတေပဵၼ်ဝတ်ႉၼင်ႇၵဝ်ႇ၊ ဢမ်ႇထၢင်ႇဝႃႈ မၼ်းယင်းတေပဵၼ်ဝတ်ႉၼင်ႇၵဝ်ႇဢႃႈ။ တီႈဢၼ်ႁဝ်းမႃးပိုတ်ႇပၢင်တြႃးမိူဝ်ႈလဵဝ်ၼႆႉ ပဵၼ်ၸိူင်ႉၼၼ်မႃး။ ၵေႃႈၼႆ ပေႃးၼင်ႈၵႂႃႇၵေႃႈ ဢမ်ႇသူၼ်ၸႂ် တၵ်ႉၶီႈလဵၵ်း တၵ်ႉၶီႈလဵၵ်း သင်ဢမ်ႇဢဝ်။ ၼႂ်းၸႂ်တႄႉၵေႃႈ ပေႃးဝူတ်ႇမႃးတႄႉ ဢမ်ႇၶႂ်ႈယူႇ ၶႂ်ႈၵႂႃႇႁႃယူႇ ၼႂ်းထိူၼ်ႇၼႂ်းပႃႇၵေႃႈယဝ်ႉဢႃႈ၊ ပေႃးၵူဝ်ၶႂ်ႈသင်ႇၶႂ်ႈသွၼ်သင် မၼ်းသုၵ်ႉသၵ်ႉၼႃႇၼႆ ဝူၼ်ႉၼႆ ဝူၼ်ႉၸိူင်ႉၼၼ်။ ၵူၺ်းၵႃႈ လွင်ႈတၢင်းပဵၼ်မႃး သမ်ႉဢမ်ႇပဵၼ်ၸိူင်ႉၼၼ်ၼႃႇ။ ပေႃးပေႃႈဝုၼ်ၽိုၵ်းၵၼ် မွၵ်ႈသွင်သၢမ်ၶွတ်ႉယဝ်ႉၼႆၵေႃႈ ပေႃႈဝုၼ်ၼႆႉ သူင်ႇၵႂႃႇယူႇတီႈၵၢတ်ႇၵူႇ ႁႂ်ႈၵႂႃႇယူႇ ႁႂ်ႈၵႂႃႇၼင်ႈၵႂႃႇသွၼ်တီႈၵၢတ်ႇၵူႇၼၼ်ႉၼႃႇ။ ၵူၺ်းၵႃႈ မိူဝ်ႈႁဝ်းၵႂႃႇတီႈၵႂႃႇသင်ႇၵႂႃႇသွၼ်ၼႆႉ ႁဝ်းဝႃႈလွင်ႈတၢင်းတီႈဢၼ်ႁဝ်းတေလႆႈႁဵတ်းတႄႉႁဵတ်းၼႃႈ တီႈထမ်ႈဝူဝ်းၼၼ်ႉၵႃႈ မိူဝ်ႈၶဝ်ႈၵႂႃႇၼႂ်းသၢင်ႇၵၢၼ်းၼၼ်ႉ မိူဝ်းၽိုၵ်း မိူဝ်းၸၢင်ႈ မိူဝ်းၵမ်ၼၼ်ႉ ၵႃႈၼႆႉ ပေႃးမႃးထႅင်ႈပွင်ႇ ဢဝ်ၾႆးၼႆႉ လုၵ်ႉၶိုၼ်ႈမႃးထႅင်ႈ ပေႃးလုၵ်ႉမႃးထိုင်ၼႃႈဢူၵ်းၵေႃႈ မၼ်းတေၽဝ်ဢႃႈ ၸဵင်းတုင်ဢႃႈ ၵႃႈၼႆႉ ပေႃးၸဵင်းတုင်ၵေႃႈ ယဝ်ႉၸဝ်ႈဢိူၺ်း ၼႆဝႃႈ ၸဝ်ႈၶႂ်ႈႁဵတ်းသင်ၵေႃႈ ဢဝ်ၸဝ်ႈဝႃႈ ဝႃႈၼႆ။ ပေႃးဢမ်ႇပႆႇၵိူတ်ႇၸဵင်းတုင်တိူဝ်ႉတႄႉ ၸဝ်ႈၶႂ်ႈႁဵတ်းၵၢၼ်ၸိူဝ်းၵေႃႈ မၼ်းပႆႇယဝ်ႉတူဝ်ႈလီငၢမ်းတိူဝ်ႉၼႆဝႃႈ။ ပေႃးမိူဝ်ႈလႂ်ၸဵင်းတုင်ၵိူတ်ႇယဝ်ႉၵေႃႈ ၸဝ်ႈႁဝ်းတေၵႂႃႇငၢႆႈငၢႆႈၵူၺ်းၼႆဝႃႈ။ ပေႃးဢမ်ႇမီးၸဝ်ႈႁဝ်းဢွၼ်တႄႉၵေႃႈ မၼ်းဢမ်ႇလႆႈၼႆဝႃႈ။ ၵမ်းပေႃးၸဝ်ႈႁဝ်းၵႂႃႇၼႆႉ ၸဝ်ႈႁဝ်းတေဢမ်ႇၶႂ်ႈဝူၼ်ႉသင် ဢမ်ႇၶႂ်ႈလႆႈသင် ဢမ်ႇၶႂ်ႈဢဝ်သင်ယဝ်ႉဝႃႈ။ တၢင်းသွၼ်ၵေႃႈ မၼ်းတေပိူင်ႈပႅတ်ႈ မၼ်းတေဝႃႈသိုဝ်ႈသိုဝ်ႈပႅတ်ႈယဝ်ႉဝႃႈ။ မိူဝ်ႈလဵဝ်ၼႆႉ မၢင်ပွၵ်ႈ ပေႃးႁဝ်းတေဝႃႈသိုဝ်ႈၵေႃႈ မၼ်းဢမ်ႇလီၼေႃႈ။ ၵေႃႈဝႃႈႁႂ်ႈမၼ်းပေႃးလီထွမ်ႇလီတူၺ်း ႁႂ်ႈမၼ်းပေႃးၶဝ်ႈလႆႈၵူႈၽၢႆႇၵူႈပၢႆး ဢမ်ႇဝႃႈထဝ်ႈဝႃႈၼုမ်ႇၼၼ်ႉၼႃႇ။ ပေႃးဝႃႈမိူၼ်ပေႃႈဝုၼ်ၼႆႉ ပေႃးလၢတ်ႈၵေႃႈဝႃႈသိုဝ်ႈသိုဝ်ႈၵမ်းလဵဝ်ဢႃႈ။ ပေႃးပွင်ႇၸႂ်ၵေႃႈတိူဝ်ႉၵမ်းလဵဝ် ပေႃးဢမ်ႇပွင်ႇၸႂ်ၵေႃႈ ၸႂ်လမ်မႃးတင်းသီႇပွၵ်ႈၼၼ်ႉၼႃႇ။ ပေႃးပေႃႈဝုၼ်သွၼ်တြႃးၼႆႉ ဢၢႆႈငိူဝ်ႈၼႆႉၵေႃႈ ၵႂႃႇယဵၼ်သႅပ်ႇဢႃႈ။ မိူၼ်ၵူၼ်းမိူင်းၶဝ်ဢႃႈ မႃးထၢမ် ၶႂ်ႈလႆႈတြႃးဢေႃႈ ပေႃႈဝုၼ် ႁႂ်ႈမၼ်းငၢႆႈငၢႆႈၼႆႉ ဢမ်ႇလႆႈဢႃႈၼႆ ပေႃႈဝုၼ်တူၺ်းၼႃႇလီႇၼႃႇ။ ၶွင်မၼ်းၼင်ႈႁႂ်ႈ 1 ၼႃႇလီႇ 1 ၼႃႇလီႇ ပေႃးလုၵ်ႉၵၼ်ၼႃႇ။ ပေႃႈဝုၼ်ဝႃႈၸိုင် ဢီႇဢိူၺ်းဢီႇ ၶဝ်ႈၵေႃႈၵဝ်ပၼ်ၵိၼ် တီႈယူႇၵေႃႈၵဝ်ပၼ်ၵိၼ် ၵႃႈၼမ်ႉၵႃႈၾႆးၵေႃႈ မႂ်းဢမ်ႇသဵင်ႈ။ မႂ်းမႃးႁဵတ်းတြႃး သမ်ႉမႃးႁဵတ်း 1 ၸူဝ်ႈမူင်းၵႃႈၼႆႉ မႂ်းသမ်ႉၶႂ်ႈလႆႈတြႃးၼႆ မႂ်းပွၵ်ႈၵႂႃႇၼေႃႈ။ သုမ်းၶိင်ႇသုမ်းၶၢဝ်းသုမ်းယၢဝ်း ငိူဝ်ႈၼႃႇ။ ၵဝ်ဝႃႈတႆးၼႆႉ ငိူဝ်ႈၼႆႉ မႂ်းၼႆႉ ငိူဝ်ႈလိူဝ်တႆးထႅင်ႈၵူၼ်းယူၼ်းၼႆႉ လႃႇၸိူင်ႉၼၼ်ၵမ်းလဵဝ် ဢိူၵ်းသႂ်ႇၵမ်းလဵဝ် ပေႃႈဝုၼ်ၼၼ်ႉၼႆႉ။ ပေႃးပဵၼ်ၸဝ်ႈရႁၢၼ်းတႃႇၼႆႉ ပိူၼ်ႈပေႃးလၢတ်ႈၼမ်ဢႃႈ။ ဢၼ်ၶႂ်ႈႁဵတ်းၶႂ်ႈသၢင်ႈၵေႃႈ ဢမ်ႇပေႃးၶႂ်ႈမီးဢႃႈ။ မၼ်းလူဝ်ႇသင်ဢႃႈၼႃႇ မၼ်းပဵၼ်ၶီႈမူတ်းယဝ်ႉၼႃႇ။ ပေႃးပဵၼ်ရႁၢၼ်းတႃႇၼႆႉ မၼ်းႁၼ်ပဵၼ်ၶီႈမူတ်းယဝ်ႉၼႃႇ။ မၼ်းဢမ်ႇလီလူ ဢမ်ႇလီႁဵတ်း ဢမ်ႇလီသၢင်ႈသင်ယဝ်ႉၼႃႇ။ ၶီႈဢမ်ႇၸပ်းၼႃႇ လၢပ်ႈဢမ်ႇလူဝ်ႇ ၶူဝ်းဢမ်ႇႁွမ်ယဝ်ႉၼႃႇ။ မၼ်းပဵၼ်ၸိူင်ႉၼၼ်ၵေႃႈ ႁဝ်းဝႃႈၵပ်းၵၢႆႇလူၺ်ႈလွင်ႈၼၼ်ႉ ၼၼ်ႉမၼ်းၽုတ်းမႃးၵေႃႈ သမ်ႉၶိုၼ်းလၼ်ႇလူင်းၶိုၼ်းၼႃႇ။ ၼႆႉ ပေႃးပဵၼ်ၼၼ်မႃးၼႆၵေႃႈ ႁဝ်းၸင်ႇတေဝၢႆးသေၼၼ်ႉမႃး ၸဝ်ႈႁဝ်းၵေႃႈယူႇတီႈၵၢတ်ႇၵူႇ တႃႇဢွၼ်ႁူဝ်။ ပေႃးပဵၼ်ၸိူင်ႉၼၼ်မႃး ဝၢႆးၼၼ်ႉမႃးၼႆၵေႃႈ ၶဝ်သမ်ႉတေဢွၼ်ၵၼ်ႁဵတ်း မိူဝ်ႈလူင်ငဝ်ႈပိုင်းမၼ်းတႄႉၵေႃႈ ဢမ်ႇပဵၼ် ႁဵတ်းၸိူင်ႉၵေႃႈဢမ်ႇပဵၼ် တႃႇတေႁဵတ်းတေသၢင်ႈ ၶဝ်ၵေႃႈၶဝ်တြႃးၵၼ်တီႈထမ်ႈ ၵေႃႈဢမ်ႇႁူႉဝႃႈမၼ်းတေပဵၼ်ၼင်ႇၵဝ်ႇတီႈမႄႈသၢႆၼႆႉ။ ၶဝ်ဢဝ်ၼႆႉၵေႃႈ ၵမ်းၵလၢတ်ႈၵႂႃႇၵလူဝ်းမႃး တေႁဵတ်းၵေႃႈဢမ်ႇႁဵတ်း တေပဵၼ်ၵေႃႈဢမ်ႇပဵၼ် ၵလၢတ်ႈၵႂႃႇၵလူဝ်းမႃးၸိူင်ႉၼႆ မႃးႁဝ်းမႃးပိုတ်ႇပၢင်တြႃး ပွၵ်ႈၵမ်းထူၼ်ႈႁႃႈတီႈၽႃတႅၵ်ႇ။ ၸွင်ႇမီးလုင်းထႆး မၼ်းၵေႃႈမီးႁိူၼ်းဝႆႉတၢင်းပုၼ်ႉ မၼ်းၵေႃႈဢမ်ႇယဝ်ႉၵၢၼ်ၼင်ႇၵဝ်ႇ ပၢင်းပေႃႈဝုၼ်ၵႂႃႇလူႇပၼ်ပေႃႈဝုၼ် မၼ်းၵေႃႈၶႂ်ႈၸွင်ႇဢႃႈ။ ပေႃးပဵၼ်ၼၼ် မၼ်းဢမ်ႇယဝ်ႉၵၢၼ်ၼႃႇ။ ၵမ်းၼႆႉ ပေႃးပဵၼ်ၼၼ် ၵေႃႉလႂ် ၵေႃႉၼၼ်ႉၵေႃႈတေလူႇ ၵေႃႉၼႃႈၵေႃႈတေလူႇဢႃႈ။ ၵမ်းၼႆႉ ထိုင်ၵႂႃႇတူၺ်းၵေႃႈ မၼ်းပႆႇၸႂ်ႈတိူဝ်ႉ ယင်းၵႂႃႇႁၼ်တီႈၵၢင်ၼႃးၼၼ်ႉၼႃႇ။ ထိုင်ဝႃႈမၼ်းတေပဵၼ်လူႇ ပိူၼ်ႈသမ်ႉလူႇတႄႉ တေလႆႈပွင်ၵၼ်လူႇ တေလူႇမွၵ်ႈၶၼၢၼ်းၶၼၢၼ်းၵူၺ်း။ ဝၢႆးသေၼၼ်ႉမႃးၼႆႉ ပေႃးတေဢဝ်ၼမ်ၵေႃႈ တေလႆႈသိုဝ်ႉဢဝ် ၸိူဝ်းၵေႃႈတေပၼ်ၸိူဝ်းယူႇ မၼ်းတေမီးၸိူင်ႉၼႆ လွင်ႈတၢင်းမႃးၸိူင်ႉၼႆ။ ၵမ်းၼႆႉ ပေႃးပဵၼ်ၸိူင်ႉၼၼ်မႃးယဝ်ႉၼႆၵေႃႈ ၸင်ႇတေဢွၼ်ၵၼ်မႃးၼႆႉ ပဵၼ်ၸဝ်ႈသြႃႇဢွၼ်ႁူဝ်။ ၵွပ်ႈပိူဝ်ႈၶဝ်တေတႄႇၸႃႉႁဵတ်းယဝ်ႉၼႆလႄႈ ၶဝ်ၵေႃႈဢဝ်ငိုၼ်း မီးၵႃႈႁိုဝ် ဢၼ်ၶဝ်လႆႈလူႇ ဢၼ်ငိုၼ်းႁဝ်းပႃးမႃးၵႃႈႁိုဝ်ၼႆၵေႃႈ မိူၼ်ငိုၼ်းၼႃႈသႂ်ႇမၼ်းမီး မၼ်းၵဵပ်းဝႆႉဢွမ်ၼႆ ဝၼ်းၼႆႉ 10 ဝၢတ်ႇ 10 ဝၢတ်ႇ 10 ဝၢတ်ႇၼႃႇ မၼ်းၵဵပ်းဝႆႉ တႃႇတေႁဵတ်းတၢင်းလူႇၼႆႉ ထူပ်းဢွၵ်ႇမူၼ်းမူၼ်းၼႆၵေႃႈ လႆႈယူႇ 5-6 ၽၼ်း။ ငိုၼ်းၸဝ်ႈသြႃႇတၢင်းၼႆႉ မီး 3-4 ၽၼ်းၵေႃႈ လႆႈႁိမ်းမိုၼ်ႇ ဢဝ်ယွၵ်ႇပၼ်ၶဝ်ပဵၼ်ၵဝ်ႉသူဢႃႈ။ ထုၵ်ႇတီႈတႄႇၵေႃႈတႄႇ ထုၵ်ႇတီႈႁဵတ်းၵေႃႈႁဵတ်း ထုၵ်ႇတီႈသၢင်ႈၵေႃႈသၢင်ႈ ၸၢင်ႈသိုဝ်ႉဢၼ်ၼၼ်ႉၵေႃႈသိုဝ်ႉၵႂႃႇ ၸၢင်ႈလေႃႇသိုဝ်ႉၵေႃႈလေႃႇၵႂႃႇ မၼ်းၸင်ႇတေပဵၼ်ၵႂႃႇ တီႈဢၼတ်ႉတသႃမၵ်ႉၵီႇမႄႈသၢႆၼႆႉ။ ၵမ်းၼႆႉ ဝၢႆးသေၼၼ်ႉမႃး ၵႂႃႇယူႇတီႈၵၢတ်ႇၵူႇ ၶဝ်ၵေႃႈဢမ်ႇပဵၼ်ၵၼ်ၼႃႇ ၵမ်းၼႆႉ ႁဵတ်းၵၢၼ်ၵေႃႈ မၼ်းဢမ်ႇၽွမ်ႉႁူမ်ႈၵၼ်ၼၼ်ႉၼႃႇ ၵေႃႉၶႂ်ႈႁဵတ်းမဵဝ်း ၵေႃႉၶႂ်ႈပဵၼ်မဵဝ်း။ ပေႃးပဵၼ်ၼၼ်ၼႆ ၸင်ႇတေမီးပေႃႈဢွၵ်ႇပေႃႈၵႃႉၶဝ် မႄႈဢွၵ်ႇသႅင်ၶဝ်ၼၼ်ႉ ၶဝ်သမ်ႉပဵၼ်ၵမ်ႇမၵၢၼ်တီႈၼၼ်ႈလူး။ ၸင်ႇတေသိုပ်ႇၽူင်းမႃးၼႆႉ ပေႃႈဢွၵ်ႇပေႃႈၵႃႉၶဝ် ပေႃႈဢွၵ်ႇမွၼ်းၶဝ် ၸင်ႇတေမိူဝ်းၼၼ်ႉၼႃႇ ဝၼ်းၼၼ်ႉၼႆႉ ၸဝ်ႈၼူၼ်းၶဝ် ပေႃးမိူဝ်းၵေႃႈ မိူဝ်းၽိတ်ႈပၢင်းဝႃႈ ပဵၼ်ႁိုဝ်ၵေႃႈယဝ်ႉ မိူဝ်းတူၺ်း မိူဝ်းဢွၼ်ႁူဝ်ႁဝ်းၼႆႉၼႃႇ မၼ်းၶၢၼ်ႉသုၵ်ႉသၵ်ႉ လွင်ႈမၼ်းငမ် လွင်ႈမၼ်းသုၵ်ႉသၵ်ႉ ၶႂ်ႈပဵၼ် ၶႂ်ႈမိူဝ်း ၸၢင်ႈႁဵတ်းၸိူင်ႉၵႃႈလႆႈမႃးၼၼ်ႉၼႃႇ မႃးဢွၼ်ယူႇလၢႆလိူၼ်ၼႃႇ တေႃႇထိုင်ၵေႃႈ ပေႃးလႆႈႁဵတ်းလႆႈသၢင်ႈလႆႈ ၵေႃႈဢီႈသင်ၵေႃႈ ၶိုၼ်ႈယႂ်ႇမႂ်ႇသုင်မႃး ဝၢႆးသေၼၼ်ႉမႃးၵေႃႈ လွင်ႈဢမ်ႇပေႃးၶႂ်ႈၶႅမ်ႉၼႆၵေႃႈ ႁဝ်းၵေႃႈၶၢႆႉမႃး မႃးၶဝ်ႈဢထိထၢၼ်ႇတီႈၼႆႈ တီႈတႄႉတႄႉ 1 ပီၼႆႉ ၸဝ်ႈသြႃႇတိုၼ်းၶဝ်ႈဢထိထၢၼ်ႇၼိုင်ႈပွၵ်ႈဢႃႈ တီႈၼိုင်ႈၵေႃႈတီႈၼိုင်ႈ မၢင်ပွၵ်ႈၵေႃႈၸဵင်းတုင် မၢင်ပွၵ်ႈၵေႃႈတၢင်းတွင်ႇၵျီးပုၼ်ႉ ၸိူင်ႉၼႆ မၼ်းတိုၼ်းမီး မၼ်းတိုၼ်းလူဝ်ႇလႆႈႁဵတ်းဢႃႈ ပီလႂ်ၼိုင်ႈပွၵ်ႈၼႆႉ 15 ဝၼ်းၼႃႇ လိူဝ်ၼႃႇ ၸိူင်ႉၼႆ ၸင်ႇတေမႃးထူပ်းၺႃးပေႃႈဢွၵ်ႇမွၼ်းၼႆႉၵေႃႈ မႃးၶဝ်ႈဢထိထၢၼ်ႇတီႈၼွင်မၼ်း ၼႂ်းၶၢဝ်းတၢင်း ႁဵမ် 14 15 ဝၼ်းမိူၼ်ၼႆႉ မႃးၶဝ်ႈဝႆႉၼၼ်ႉသေၼၼ်ႉမႃးၼႆႉၵေႃႈ ပူၼ်ႉမႃးလၢႆပီလၢႆပီမႃးၼႆႉၵေႃႈ မၼ်းၵေႃႈၸင်ႇတေပဵၼ် ဝတ်ႉပဵၼ်ဝႃးမႃး ထိုင်တီႈပေႃႈဢွၵ်ႇၶဝ်လႄႈ ၸင်ႇတေလႆႈယုၵ်ႉလူႇယုၵ်ႉတၢၼ်းၼႆလႄႈ ပဵၼ်ဝတ်ႉမႃးတေႃႇထိုင်ၽွင်းယၢမ်းလဵဝ်ၼၼ်ႉၼႃႇ။ ၶိုၼ်း။ ၸွင်ႇဝႃႈ ဢၼ်တီႈႁၼ်ဝႆႉၼႆႉ မၼ်းၵေႃႈသမ်ႉဢမ်ႇပဵၼ်လၢႆၼင်ႇၵဝ်ႇ၊ တီႈဝႃႈမၼ်းယွၵ်ႇၵေႃႈ သမ်ႉဢမ်ႇၸႂ်ႈ၊ ထၢင်ႇဝႃႈမၼ်းတေပဵၼ်ၵေႃႈ မၼ်းသမ်ႉပဵၼ်မႃးၼႆၼႃႇ။ ဢမ်ႇၸႂ်ႈတႄႉ ယုမ်ႇတႄႉၵေႃႈ သမ်ႉပဵၼ်ယူႇ။ ၵွပ်ႈပိူဝ်ႈၼၼ်လႄႈ တႃႈၶီႈလဵၵ်း မႄႈသၢႆၵေႃႈ မီးၵႂႃႇယဝ်ႉ၊ တႃႈၶီႈလဵၵ်းၵေႃႈ မီးၵႂႃႇယဝ်ႉ၊ ၸဵင်းတုင်ၵေႃႈ ၽုတ်းပေႃႇမႃး ၼႂ်းပီၼႆႉၼႃႇ။ ၵေႃႈၶႂ်ႈၸႂ်ႈတင်းသၢမ်တီႈသၢမ်တၢင်းဢေႃႈ။ ၵွပ်ႈပိူဝ်ႈၼၼ်ၼႃႇ ဢီႈသင်ၵေႃႈ မၼ်းလူဝ်ႇလႆႈမီး ၽူႈဢွၼ်ႁူဝ်ၵႂႃႇၼႆႉ မၼ်းၸင်ႇတေပဵၼ် ၵိူၵ်ႈပဵၼ်ၵမ်ႇမထၢၼ်းၵႂႃႇၼၼ်ႉၼႃႇ။ ပေႃးမၼ်းဢမ်ႇမီးၽူႈဢွၼ်ႁူဝ်ၵႂႃႇၼႆၵေႃႈ တႃႇမၼ်းတေပဵၼ် မၼ်းငၢႆႈငၢႆႈၼႃႇ။ ၵမ်ႇမထၢၼ်းၼိုင်ႈတီႈၼႆႉ မၢင်တီႈၼႆႉ ပိူၼ်ႈႁဵတ်းမႃး ဢၢၼ်ႇဢဝ် 40-50 ပီဢႃႈ ၵေႃႈၸူဝ်ႈတေပဵၼ်ၵမ်ႇမထၢၼ်း တႃႇတေ ၼႃႇ တႅၵ်ႇၵိင်ႇၽႄမႃးၼႆႉ ငၢႆႈငၢႆႈၼင်ႇၵဝ်ႇ။ ၵူၺ်းၵႃႈ ပေႃးဝၢႆးသေၼၼ်ႉမႃးၼႆႉ ပေႃးဢၼ်ၵူၼ်းဢွၼ်ႁူဝ်တၢႆပႅတ်ႈယဝ်ႉၵေႃႈ လုၵ်ႈၼွင်ႉတပႄးၼႆႉ သမ်ႉႁဵတ်း ႁဵတ်းၵႂႃႇႁဵတ်းမႃးၵေႃႈ မၼ်းၵေႃႈပဵၼ်ဝတ်ႉယူဝ်းယူဝ်းပႅတ်ႈ။ မၼ်းပဵၼ်ဢၼ်တေႁဵတ်းၽိင်ႈထုင်း တင်းဝၢၼ်ႈတင်းမိူင်းပႅတ်ႈယူႇလၢႆလၢႆ။ ပေႃးပဵၼ်လႆႈ တီႈဝတ်ႉႁဝ်းၼႆႉ မၢင်ၸိူဝ်ႉမၢင်မဵဝ်း ပေႃးၽိင်ႈထုင်းမၼ်းၶႂ်ႈလေႃးလႄးသုၼ်သၢၼ် တီႈမၼ်းဢမ်ႇၸပ်းပၵ်းၸပ်းပိူင်ၵေႃႈ ႁဝ်းဢမ်ႇပေႃးၶႂ်ႈႁႂ်ႈမီး ပိူင်လူင်မၼ်း။ ပေႃးႁဝ်းႁဵတ်းၵၢၼ်တြႃးၵေႃႈ ႁဝ်းတေလႆႈႁဵတ်းလီလီ။ လၢႆးဢၼ်တီႈႁဝ်းတေဝူတ်ႇသင်ႇၶႃႇ ဝူတ်ႇသင်ၵေႃႈ ႁဝ်းၵေႃႈဢဝ်ဢၼ်ငၢႆႈငၢႆႈ၊ ႁဝ်းဢမ်ႇလူဝ်ႇႁဵတ်းပွႆးႁဵတ်းလမ်း၊ ဢမ်ႇလူဝ်ႇမႃးႁုၼ်ႉမႃးၶူမ်ႇ၊ ဢမ်ႇလူဝ်ႇမႃးႁွင်ႉၽဵင်းႁွင်ႉၵႂၢမ်း၊ ဢမ်ႇလူဝ်ႇမႃးၵိၼ်လဝ်ႈမဝ်းယႃႈသင်ၼၼ်ႉၼႃႇ။ ဢၼ်ၼၼ်ႉၼၼ်ႉ တိုၼ်းဢမ်ႇမီးလႃးလႃး တိုၼ်းႁၢမ်ႈလဵတ်းၶၢတ်ႇ။ သေဝႃႈ ပေႃးႁဝ်းၶဝ်ႈမႃးၵေႃႈ ဢဝ်ငၢႆႈငၢႆႈ။ ၶဝ်ႈမႃးပဵၼ်သင်ႇၶႃႇၸဝ်ႈရႁၢၼ်းၶဝ်ၼႆႉၵေႃႈ ၶိုဝ်းၶဝ်လႆႈသွၼ်ႁူႉလုၵ်ႈဢွၼ်ႇ၊ ဢၼ်ႁဝ်းမီးလုၵ်ႈဢွၼ်ႇ မီးလၢၼ်မီးလႅၼ်ၸိူဝ်းၼႆႉ လႆႈမႃးၽိုၵ်းတြႃး ယဝ်ႉၵေႃႈ ဢွၼ်ၶဝ်တုင်းသွမ်း ၸွမ်းဝၢၼ်ႈၸွမ်းမိူင်းၸွမ်းဝဵင်းၸိူဝ်းၼႆႉ ၶဝ်ႈမႃးၼႂ်းသႃႇသၼႃႇၼႆႉၵေႃႈ ႁႂ်ႈမၼ်းပေႃးလႆႈၵႃႈလႆႈၶၼ်ၼႃႇ။ ႁဝ်းဝူတ်ႇ 7 ဝၼ်းလႄႈသင် 10 ဝၼ်းလႄႈသင် 15 ဝၼ်းလႄႈသင် 1 လိူၼ်လႄႈသင် ၼႆၼႆႉၵေႃႈ ႁႂ်ႈၶဝ်ပေႃးႁူႉလွင်ႈၼမ်ႉထမ်းၵႂၢမ်းသွၼ်ၽြႃးပဵၼ်ၸဝ်ႈ ၶဝ်ၸင်ႇတေမီးလွင်ႈတၢင်းယဵၼ်ႇငႄႈ လုၵ်ႈဢွၼ်ႇ။ ဢၼ်ၼၼ်ႉ ၵုသူဝ်ႇႁဝ်းၵေႃႈလႆႈၼမ်၊ လၢႆးႁဵတ်းမၼ်းၵေႃႈ မၼ်းဢမ်ႇယၢပ်ႇ။ ၵွပ်ႈပိူဝ်ႈၼၼ်ၼႃႇ ႁဝ်းဝႃႈၵပ်းၵၢႆႇလူၺ်ႈလွင်ႈ ဢၼ်ႁဝ်းလႆႈမႃးပိုတ်ႇပၢင်ၵမ်ႇမထၢၼ်း မၼ်းၵေႃႈမီးလွင်ႈတၢင်းၸိူင်ႉၼၼ် ႁဝ်းသမ်ႉၶိုၼ်းသိုပ်ႇ ဢၼ်တီႈမိူဝ်ႈဝႃး တီႈမၼ်းယဝ်ႉလီၼၼ်ႉၼေႃႈ။ မၼ်းႁၼ်ဝႆႉၸိူင်ႉၼၼ် မၼ်းမီးဝႆႉၸိူင်ႉၼၼ်။ သမ်ႉတၢင်းၼႃႈၼၼ်ႉ သမ်ႉမီးထႅင်ႈၼမ်ၵႂႃႇၼၼ်ႉ ႁဝ်းတႄႉ ႁဝ်းဢမ်ႇလၢတ်ႈဢႃႈ၊ ပေႃးလၢတ်ႈၵႂႃႇ မၼ်းတေယၢဝ်းၵႂႃႇ။ လွင်ႈတၢင်းႁဵတ်းသင်လႄႈ လူဝ်ႇလႆႈမီး ႁဵတ်းသင်လူဝ်ႇလႆႈပဵၼ်ဢႃႈ တိူဝ်ႉၵမ်ႇမထၢၼ်းၼၼ်ႉဝႃႈၼၼ်။ မိူၼ်ၼင်ႇတီႈၵၢတ်ႇၵူႇၼၼ်ႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ၵွပ်ႈပိူဝ်ႈဢၼ်ၼၼ်ႉၼႆႉ တီႈပေႃႈဝုၼ်မွပ်ႈဝႆႉ ၵေႃႈသမ်ႉမီးတပႄး လုၵ်ႈၼွင်ႉတပႄးပေႃႈဝုၼ်လၢႆၵေႃႉ တီႈမီးဝႆႉၸွမ်းၵၼ်ၼႆလႄႈ တီႈဢၼ်ၵၢတ်ႇၵူႇၼႆႉၵေႃႈ ၵမ်ႈၼမ် မၼ်းပဵၼ်မႄႈၶၢဝ်။ ၵွပ်ႈပိူဝ်ႈၼၼ်လႄႈ တႃႇၸဝ်ႈသင်ႇၶႃႇၸၢႆးမၼ်း တေလုၵ်ႉၶိုၼ်ႈမႃးၼႆႉ ပေႃးမႃးယူႇၼႂ်းၵႄႈၵၼ်ၼမ်ၵေႃႈ ဢမ်ႇလီၼင်ႇၵဝ်ႇ။ ၵွပ်ႈပိူဝ်ႈၼၼ်ၵေႃႈ မၼ်းၵေႃႈမီးလွင်ႈဢၵျွင်းဢၵျူဝ်းမၼ်းၼႃႇ တီႈထမ်ႈပွင်ႇၼႃးယိူင်းၼၼ်ႉၼႆႉၵေႃႈ မိူဝ်ႈဝၢႆးသေႁဵတ်းၽြႃးယဝ်ႉၼႆႉၵေႃႈ တႄႉဢၼ်ၶႂ်ႈယူႇၼႆႉ မၼ်းဢမ်ႇမီး ၶႂ်ႈဢွၵ်ႇထိူၼ်ႇဢွၵ်ႇပႃႇတိၵ်းတိၵ်းဢႃႈ၊ တီႈလႂ်မၼ်းၵတ်းယဵၼ် တီႈလႂ်မၼ်းသုၵ်ႉသၵ်ႉ ၶႂ်ႈမိူဝ်းႁႃတိၵ်းတိၵ်း။ ပေႃးပဵၼ်ၼၼ်မႃးၼႆႉ မိူဝ်ႈႁူဝ်လူႇမၼ်းတႄႉ ၵႂႃႇတၢင်းတူၵ်းဢႃႈ၊ ပေႃးၵႂႃႇတၢင်းတူၵ်း ၵႂႃႇႁၼ်ထမ်ႈဝႆႉသွင်ဢၼ်ၼႃႇ၊ ထမ်ႈဢၼ်ၼိုင်ႈသမ်ႉပဵၼ်ၼမ်ႉႁူးဢွၵ်ႇ ထမ်ႈဢၼ်ၼိုင်ႈသမ်ႉပဵၼ်ၼမ်ႉႁူးၶဝ်ႈ။ တီႈလီႇသေႃးၶဝ် တီႈဝၢၼ်ႈ ထဝီႇပူင်းၼႆႉ ဝၢၼ်ႈပူင်းထုင်ႉဢႃႈ မီးသွင်ဝၢၼ်ႈၼႃႇ လီႇသေႃးၵေႃႈ ႁဝ်းမိူဝ်းလုၵ်ႉဢဝ်တီႈထမ်ႈၼၼ်ႉမႃးၼႆႉၵေႃႈ ၸႂ်ႉၶၢဝ်းယၢမ်း 2 ၸူဝ်ႈမူင်းဢႃႈ တင်းၵႂႃႇတင်းပွၵ်ႈ။ ပေႃးလွႆမၼ်းၶိုၼ်ႈသုင်ၸၼ်ႉၼႃႇ လူး ပေႃးပဵၼ်လီႇသေႃးၼႆႉ ၶဝ်ယူႇၸွမ်းႁူၺ်ႈၸွမ်းလွႆၼႃႇ။ ဢၼ်ၶဝ်ၵိၼ်ၼၼ်ႉၵေႃႈ ပဵၼ်ထူဝ်ႇမူတ်းဢႃႈ ပဵၼ်ထူဝ်ႇသပႃႉထူဝ်ႇဢႃႈ။ ၶဝ်ၵေႃႈမီးၸေႇတၼႃႇ ၶဝ်ၵေႃႈမိူဝ်းတုင်းသွမ်းၵူႈဝၼ်းဝၼ်း။ ဝၼ်းၼိုင်ႈႁဝ်းၵိၼ်ပွၵ်ႈလဵဝ်ၵၼ်ၼႃႇ ပေႃးႁဝ်းၵိၼ်ယဝ်ႉၵေႃႈ ယဝ်ႉႁဝ်းလၢင်ႉဝၢတ်ႇလၢင်ႉသင်ၼႆၵေႃႈ ပေႃးဝႃႈမွၵ်ႈၵႃႈၼႃႇရီ 12 ၼႆ ၼႂ်းတီႈထမ်ႈတီႈဢၼ်ယူႇၼၼ်ႉ တႃဝၼ်းပေႃးတူၵ်းဢႃႈ ပေႃးလူဝ်ႇလႆႈၼႅတ်ႈဢွၵ်ႇဢၢပ်ႇၼမ်ႉဝႆးဝႆးဢႃႈ ပေႃးဝႃႈ 12 1 မူင်းၼႆႉ မၼ်းၶႂ်ႈၵတ်းဢႃႈ တႃဝၼ်းၶႂ်ႈတူၵ်းပႅတ်ႈဢႃႈ။ ၵေႃႈၼႆ ပေႃးယူႇယူႇမႃးၵေႃႈ မၼ်းပေႃးၶႅမ်ႉၼႆလႄႈ ႁဝ်းၵေႃႈသမ်ႉၵႂႃႇယူႇၼႂ်းၵၢင်ၵႄႈပိူၼ်ႈ လၢႆၸိူဝ်ႉလၢႆလွင်ႈလၢႆပိူင်ၵေႃႈ ႁဝ်းဝႃႈႁဝ်းၵေႃႈတေဢမ်ႇလၢတ်ႈဢႃႈ။ ပေႃးပဵၼ်ၼၼ်ၵေႃႈ ၸင်ႇတေလႆႈဢွၵ်ႇမႃးၶၢႆႉမႃးၼႆ တၢင်ႇၵေႃႉၵေႃႈတၢင်ႇၽႄၵႂႃႇ ဢၼ်ပဵၼ်သင်ႇၶႃႇဢၼ်ယူႇၸွမ်းၵၼ်ၵေႃႈ ပိူဝ်ႈႁဝ်းသမ်ႉမိူဝ်းၸွမ်းၵၼ်ၼမ် ပိူၼ်ႈၵေႃႈသမ်ႉတေၵူဝ်ၼၼ်ႉၼႃႇၼေႃႈ။ မဵဝ်းတီႈလႂ် မဵဝ်းတူႉၽႃႉယူဝ်းယူဝ်း မၼ်းႁဵတ်းဢမ်ႇလႆႈ ၶဝ်ပဵၼ်သိုၵ်းယဝ်ႉ ၶဝ်ပဵၼ်ထေႃးရၼ်းယေးယဝ်ႉၼႆ သမ်ႉမႃးတီႈၼၼ်ႈ ထၢင်ႇဢၼ်ၼၼ်ႉ ၵႂႃႇႁဵတ်း ႁဝ်းၵႂႃႇၸွမ်းၵၼ်ယူႇ တင်းမူတ်းၼႆႉ မီးယူႇႁႃႈပႃးႁူၵ်းပႃး။ ႁဝ်းသမ်ႉၵႂႃႇမႄးထမ်ႈမႄးသင် ႁႂ်ႈမၼ်းပေႃးလီယူႇလီသင်ၵေႃႈ ပိူၼ်ႈႁၼ်ႁဝ်းၽွမ်ႉၵၼ်ၼႃႇၼႆလႄႈၵေႃႈ မၼ်းၶႂ်ႈသုၵ်ႉသၵ်ႉဢိတ်းၼိုင်ႈဢႃႈ။ တီႈလႂ်မၼ်းမႆႈမၼ်းႁွၼ်ႉၼႆၵေႃႈ ႁဝ်းဝႃႈထွၼ်ၶိုၼ်းၼေႃႈ မၼ်းႁဝ်းဢမ်ႇၸႂ်ႈၶႂ်ႈမႃးလႆႈတီႈပိူၼ်ႈ ႁဝ်းၵေႃႈၸင်ႇလႆႈၶၢႆႉၵေႃႈ လိူဝ်သေၼၼ်ႉ ၸဝ်ႈတၢင်ႇၸဝ်ႈတၢင်ႇပႃးၶဝ် ဢၼ်ထၢၵ်ႈၵေႃႈထၢၵ်ႈလူင်းၵႂႃႇ ဢမ်ႇမီးၽႂ်ဢႃႈ တၢင်ႇၵေႃႉၵေႃႈတၢင်ႇထၢၵ်ႈလူင်းၵႂႃႇ။ ဝၢႆးသေၼၼ်ႉမႃးၵေႃႈ ဢၢၼ်းမႃးၵေႃႉလဵဝ် လုၵ်ႉဢဝ်တီႈတွင်ႇၵျီးၼႆႉ တီႈဢၢၼ်း ယၢင်ႈတၢင်းမႃး တင်ႈတႄႇတွင်ႇၵျီးမႃးႁွတ်ႈထိုင်တႃႈၶီႈလဵၵ်း ဢၼ်ၼႆႉ မၼ်းတိုၼ်းမီးၶေႃႈယင်းဢၢၼ်းဝႆႉလၢႆပွၵ်ႈဢႃႈ။ ၵွပ်ႈပိူဝ်ႈမၼ်းမီးလွင်ႈတၢင်းမၼ်းၵေႃႈ မၼ်းၸၢင်ႈပဵၼ်လႆႈပွၵ်ႈ။ မိူဝ်ႈလူႇတႄႉမီးၵေႃႉ ပေႃးႁဝ်းမီးၵေႃႉ ၵေႃႉဢဝ်မိူဝ်းၸွမ်းၵၼ်လႆႈဢႃႈ။ ၵမ်းၼႆႉ ပေႃးမႃးထိုင်တီႈထမ်ႈၵုင်းၸွင်းၼႆႉ မႃးၸူၼ်းၸဝ်ႈဝိမႃႇလ ၸဝ်ႈဝိမႃႇလ ပိူၼ်ႈၵေႃႈၶႃႈမႃးယူႇတီႈၼႆႈ ပိူၼ်ႈတိုၵ်ႉႁဵတ်းတၢင်းမႂ်ႇ ပိူၼ်ႈတိုၵ်ႉၸူမ်းမႂ်ႇ ပေႃးၶႃႈတေမိူဝ်းၵေႃႈ ပိူၼ်ႈတေသေၼမ်ႉၸႂ်ပိူၼ်ႈယဝ်ႉ။ ဢဝ်ၸဝ်ႈသြႃႇႁဝ်းဝႃႈၼႆ ပေႃးၸဝ်ႈသြႃႇႁဝ်းမိူဝ်းၵေႃႈမိူဝ်း ၶိုဝ်းယူႇၵေႃႈယူႇ မႃးဝူၼ်ႉၵႂႃႇဝူၼ်ႉမႃး ၵေႃႈသမ်ႉပဵၼ်ၸိူင်ႉၼၼ်တႄႉ။ ပေႃးပဵၼ်ၸိူင်ႉၼၼ်ၼႆ ၸဝ်ႈယူႇလွၵ်း ၶႃႈတေဢွၵ်ႇၵႂႃႇ။ ပဵၼ်ၸိူင်ႉၼၼ်ၵေႃႈ လွင်ႈတၢင်းမႃးၼႆႉ ၸင်ႇတေမႃးထူပ်းၺႃးတီႈထမ်ႈၼႃးယိူင်း လႄႈမႃး ၵွပ်ႈပိူဝ်ႈၼၼ် ထမ်ႈၼႃးယိူင်းၼႆႉ မၼ်းပႆႇမီးထမ်ႈမီးႁူး တိူဝ်ႉမၢၵ်ႇႁိၼ်ပိၵ်ႉပႅတ်ႈသဵင်ႈသဵင်ႈဢႃႈ။ ပေႃးမႃးၶဝ်ႈဢထိထၢၼ်ႇတီႈၼၼ်ႈ မႃးႁဵတ်းၵၢၼ်တြႃးတီႈၼၼ်ႈယဝ်ႉၼႆ သင်ဝႃႈတေလႆႈပျူႉသႃႇသၼႃႇတီႈၼႆႈလႆႈၵေႃႈ ဢၼ်လႂ်တီႈမၼ်းပွင်ႇၵေႃႈ ႁႂ်ႈမၼ်းပွင်ႇပႅတ်ႈ၊ ဢၼ်လႂ်မၼ်းႁူႉ ႁႂ်ႈမၼ်းႁူႉပႅတ်ႈၼႆ မီးဢထိထၢၼ်ႇဝႆႉၸိူင်ႉၼၼ်။ ပေႃးမီးဢထိထၢၼ်ႇဝႆႉၸိူင်ႉၼၼ်ၼႆၵေႃႈ ပေႃးပိူၼ်ႈမႃးလူႇမႃးတၢၼ်းၼႆ ဢထိထၢၼ်ႇဝႆႉ ၼိုင်ႈ တုင်းသွမ်းၵိၼ်၊ သွင် သုင်းၼႂ်းသပိတ်ႈ၊ သၢမ် ပေႃးပိူၼ်ႈမႃးသူင်ႇဢဝ်၊ သီႇ ပေႃးၵိၼ်ယဝ်ႉဢမ်ႇလုၵ်ႉတီႈ၊ ပေႃးလုၵ်ႉၵေႃႈဢမ်ႇၵိၼ်ၶိုၼ်းၼႃႇ။ ႁဵတ်းၸိူင်ႉၼႆ ၼႂ်းထုတင်ႇၵဝတ်ႉ ႁဵတ်းဝႆႉယူႇသီႇၶေႃႈ။ ပေႃးပိူၼ်ႈမႃးသူင်ႇမႃးၵၢပ်ႈ လိူဝ်သေၼမ်ႉၵႄႈ ပေႃးဝၢႆးၼၼ်ႉမႃးၵေႃႈ ၶဝ်ႈၼႆႉၵေႃႈ ပေႃးပိူၼ်ႈမႃးလူႇဢဝ်ၵေႃႈ တေႃႇတႄႉ ပေႃးလႆႈၵိၼ်ယဝ်ႉၵေႃႈ ပေႃးဝႃႈပွၵ်ႈမႃးၶိုၼ်းၼႃႇ။ မၼ်းဢမ်ႇၸႂ်ႈၸိူင်ႉၼၼ်ၼႃႇ။ ပေႃးမႃး ၶဝ်မႃးၸူႉဝႆႉတီႈထမ်ႈဢဝ်ၶဝ်ႈၼႆႉ မၼ်းလူၼ်ႉမၼ်းလိူဝ်ၼႃႇ။ ပေႃးပိူၼ်ႈမႃးလူႇ ၵပ်းၵၢႆႇလူၺ်ႈၶဝ်ႈမုၼ်းၶဝ်ႈသင်ၵေႃႈ ဢမ်ႇဢဝ် လိူဝ်သေၼမ်ႉၵႄႈၼႆၵႃႈ။ ပေႃးပဵၼ်ၸိူင်ႉၼၼ်မႃးၵေႃႈ မၼ်းၵေႃႈလီဝႆႉမဵဝ်းယူႇ။ မၼ်းမီးလွင်ႈတၢင်းဢုပႃႇတၢၼ်ႇ ၸႂ်တိတ်းၸႂ်ၸပ်းၸႂ်သင်ၼႃႇ။ ၼင်ႈတြႃးၵေႃႈ ၵတ်းယဵၼ်ၼႃႇ၊ ၸႂ်ၵေႃႈၼိမ်ဝႆးၼႃႇ၊ ပေႃးမၼ်းမီးၵိရိယႃႇၼမ်။ လွင်ႈဢၼ်ပဵၼ်ၶဝ်ႈမုၼ်းၶဝ်ႈပွင်း ဝႃႈပဵၼ်မႃႇမႃႉ ဢၼ်ၶွင်ၵဵဝ်ႇလႆႈတႄႉ ယူႇလၢႆတႄႉ မၼ်းပေႃးလီဝႆႉၼႆလီ။ ပေႃးႁဝ်းပဵၼ်ၸဝ်ႈသင်ႇၶႃႇရႁၢၼ်းၼႆႉ ဝႆႉတီႈလဵဝ်တီႈၼိုင်ႈၵေႃႈယဝ်ႉဢႃႈ။ ပေႃးထိုင်ၶိင်ႇၵိၼ်မႃးၵေႃႈ ပႂ်ႉၸဝ်ႉၵိၼ်ၵေႃႈ ၵိၼ်ႁႂ်ႈမၼ်းဢိမ်ႇဢိမ်ႇ၊ ၵၢင်ဝၼ်းမႃး ၵိၼ်ႁႂ်ႈမၼ်းဢိမ်ႇဢိမ်ႇ။ ဢမ်ႇၸႂ်ႈဝႃႈ ပေႃးၵၢင်လႃႈမႃး တွင်ႉမႆႈ ႁႃၵိၼ်ႁႃၵဵဝ်ႇၼႆႉ မၼ်းပေႃးၶိုၵ်ႉ မၼ်းပဵၼ်ဢၼ်ႇတရႄႇ သိၼ်ႁဝ်းမၼ်းမီးယဝ်ႉၼႃႇ။ ပေႃးပဵၼ်ၸိူင်ႉၼၼ် ယူႇလၢႆ ပေႃးမႃးၼင်ႈတြႃးၼႆႉ ၸႂ်ပိဝ်ၸႂ်ၽူင်ႉတိၵ်းတိၵ်း။ ၵွပ်ႈပိူဝ်ႈသင်လႃႇ သိၼ်မီးၼႃႇ။ ဝိၵႃႇရၽူဝ်ႇၸၼႃႇၼႆႉ ႁဝ်းယင်းဢမ်ႇယိူၼ်ႉလႆႈၼႃႇ။ ပေႃးပဵၼ်ၸိူင်ႉၼၼ်ၼႆႉ တၢၼ်ႇမၼ်းတေၼမ်ႉသႂ်တူဝ်သႂ်ၼႆႉ ဢမ်ႇပေႃးၶႂ်ႈမီးဢႃႈ။ ၵွပ်ႈပိူဝ်ႈၼၼ် ႁၼ်ဢၵျူဝ်းၸိူင်ႉၼၼ်လႄႈ ပေႃးႁဝ်းၼင်ႈတြႃးၵေႃႈ ၸႂ်ၼိမ်ဝႆး၊ ၸႂ်သုၵ်ႉသၵ်ႉၵေႃႈ မၼ်းဢမ်ႇမီး၊ ဝူၼ်ႉဢၼ်လႂ်ၵေႃႈ မၼ်းငၢႆႈဝႆးၼႃႇ။ ၵေႃႈဢၢၼ်းဝႃႈ ပေႃးယဝ်ႉတီႈၼႆႈယဝ်ႉၼႆၵေႃႈ တေၶိုၼ်းသိုပ်ႇ။ မိူဝ်ႈယူႇတႄႉ ဢၢၼ်းဝႃႈတေယူႇ 7 ဝၼ်းၵူၺ်း။ တႄႉၼႆႉ ပေႃးယူႇၵႂႃႇၼႆၵေႃႈ မၼ်းတူၺ်းဢထိထၢၼ်ႇလိူၼ်ၼိုင်ႈၵေႃႈ ပေႃးလိူၼ်ယဝ်ႉၵေႃႈ ပဵၼ်သင်မႃးၵေႃႈ ၶိုၼ်းတေသိုပ်ႇၶၢဝ်းတၢင်းထႅင်ႈဢႃႈ။ ၵေႃႈၼႆ ပေႃးဝၢႆးသေၼၼ်ႉမႃး ဢၢၼ်းတေဢွၵ်ႇၼႆ ပိူၼ်ႈသမ်ႉမႃးသိမ်းဢႃႇၼႃႇၼႃႇၶႃႈၼႃႇ။ ၸၢင်ႈၵႂႃႇၼႃႇ။ ၵေႃႈၼႆ ပေႃးတေၵႂႃႇၵေႃႈ ဢမ်ႇပေႃးၶႂ်ႈၶႅမ်ႉဢဝ်လူး၊ ပေႃးဝၢၼ်ႈမိူင်း ဢမ်ႇပေႃးၵတ်းယဵၼ်ၼႆ ၵေႃႈၵတ်းၵႃႈတေလႆႈႁဵတ်းလႆႈသၢင်ႈတီႈၼၼ်ႈ။ ပိူၼ်ႈၵေႃႈဢဝ်ၼမ်ႉလုၵ်ႉဢဝ်တီႈ ဢၢၼ်ႇႁူဝ်လၢႆၸူဝ်ႈမူင်းမၼ်းၼင်ႇၵဝ်ႇ ပိူၼ်ႈၵေႃႈဢဝ်ၼမ်ႉၼႆႉၵေႃႈ ဢဝ်မႃးဝႆႉတီႈတႂ်ႈထမ်ႈၼႃႇ၊ ပေႃးၽႂ်ၵႂႃႇႁၼ်ၵေႃႈ တေႁၼ်ယူႇၼႃႇ။ ဢၼ်ၼၼ်ႉၵေႃႈ တေႃႇထိုင်ၼၼ်ႉမႃး ပေႃးပဵၼ်မႃးၸိူင်ႉၼၼ် ၸဝ်ႈသင်ႇၶႃႇယင်းၵေႃႈ မၼ်းၸင်ႇတေသၢင်ႇထုၵ်ႇဝႃႈ ဝၢႆးၼႃႈထႃႈပၢႆမႃးတႄႉ သင်ႇၶႃႇၵူၼ်းၸၢႆးတႄႉ ႁဝ်းတေဢဝ်ဝႆႉတီႈထမ်ႈၼႆႉ။ ပေႃးပဵၼ်မႄႈၶၢဝ်ၼႆတႄႉၵေႃႈ ႁဝ်းတေဝႆႉၵၢတ်ႇၵူႇ ယူႇတီႈၽႂ်တီႈမၼ်းၼႆႉ တေလီ။ လႄႈ သႃႇသၼႃႇႁဝ်း မၼ်းတေႁိူင်းပိူင်းသႂ်ၵႂႃႇ။ ပေႃးမႃးယူႇၸွမ်းၵၼ်ၼမ် ပေႃးမၼ်းထိင်းလႆႈ ဢမ်ႇဝႃႈလႆႈ ဢမ်ႇသွၼ်လႆႈၼႆၵေႃႈ မၼ်းယၢပ်ႇ။ တၢင်ႇၵေႃႉၵေႃႈ တၢင်ႇမဵဝ်း မၼ်းၵေႃႈယၢပ်ႇမၼ်းၼႃႇ။ ပေႃးမၼ်းပဵၼ်ဝႃႇတလဵဝ် မၼ်းပဵၼ် ၵဝ်ၵေႃႈပဵၼ်လုၵ်ႈၼွင်ႉသြႃႇ ၵဝ်ၵေႃႈပဵၼ်သြႃႇလူး ၸိူင်ႉၼႆ မၼ်းဢမ်ႇလႆႈ။ မၼ်းၵေႃႈပဵၼ်ဢၼ်သုတ်း ႁဝ်းၵေႃႈႁၼ်ဝႆႉတၢင်းၼႃႈ ၸိူင်ႉၼၼ်ၵႃႈ။ ယူႇလၢႆလႄႈ လွင်ႈတၢင်းတီႈဢၼ်ပွၵ်ႈၵိူတ်ႇၶိုၼ်ႈပဵၼ်မႃး ၼႂ်းမိူင်းတႆးႁဝ်းၼႆႉ ၼႂ်းပွတ်းဢွၵ်ႇၶူင်းၵေႃႈ မၼ်းၵေႃႈမီးတီႈၼႆႈၼႃႇ တီႈဝဵင်းတႃႈၶီႈလဵၵ်းၼႆႉ တီႈဝတ်ႉရတၼၼွင်ၶဵဝ်ၼႆႉ ပွတ်းဢွၵ်ႇၶူင်းႁဝ်း ၸဵင်းတုင်ၵေႃႈ ႁဝ်းႁႃတီႈလႂ်ၵေႃႈလႆႈယူႇ။ တီႈဝတ်ႉၽြႃးထၢတ်ႈၸွမ်ၼၢၵ်ႈၼၼ်ႉ တီႈဢၼ်ႁဝ်းၵႂႃႇပိုတ်ႇပၢင်တြႃး ပွၵ်ႈၵမ်းပူၼ်ႉမႃးၼၼ်ႉၼႆႉ ပွၵ်ႈၵမ်းထူၼ်ႈၼိုင်ႈၼၼ်ႉၼႆႉၵေႃႈ မၼ်းၵေႃႈပဵၼ်ပေႃႈ ဢီႈပေႃႈ ၸဝ်ႈသြႃႇလႆႈဢွၼ်ဝႆႉ တင်ႈတႄႇမိူဝ်ႈလႂ် လႆႈႁဵတ်းလႆႈတႄႇလႆႈသၢင်ႈဝႆႉ။ ပေႃးဝၢႆးသေၼၼ်ႉမႃးၼႆႉ ပွၵ်ႈလုင်းၼၢၼ်ႇသႂ်တၢၼ်းၶဝ် မႄႈဢွၵ်ႇၼၢင်းလွတ်ႈၶဝ်ၵေႃႈ ၸင်ႇၶိုၼ်းတေမႃးသိုပ်ႇႁဵတ်းၵႂႃႇ ၶဝ်ၵေႃႈ တေႃႇတႄႉ ၶႅၼ်းၸႂ်မႃးဢိတ်းၼိုင်ႈ ၵွပ်ႈပိူဝ်ႈလုၵ်ႈလၢင်းၵေႃႈ ပေႉတူဝ်မူတ်းၼႆလႄႈ ၶဝ်ၵေႃႈပဵၼ်ၵေႃႉလုမ်းလႃးဝႆႉ။ ပေႃးပဵၼ်ၸိူင်ႉၼၼ် 1 ပီမႃး ႁဝ်းလႆႈၵႂႃႇပိုတ်ႇပၼ်ၵေႃႈ ဢမ်ႇပေႃးလူဝ်ႇလႆႈသုၵ်ႉသၵ်ႉ။ ပေႃးမၼ်းမီးထႅင်ႈၵေႃႈ သမ်ႉတေသုၵ်ႉသၵ်ႉထႅင်ႈဢႃႈ၊ ၵူၼ်းတေပႂ်ႉထႅင်ႈ ၵူၼ်းတေထိင်းထႅင်ႈ မၼ်းငၢႆႈငၢႆႈ လႃႈလီႈဢဝ်တိၵ်းတိၵ်း ပေႃးပိူၼ်ႈမႃးလူႇၵေႃႈ ဢမ်ႇလႆႈၼင်ႇၵဝ်ႇ လူဝ်ႇလႆႈတူၺ်းဢႃႈ။ မွၵ်ႈၶၼ်ၼႆႉၵေႃႈ ပေႃးယဝ်ႉဢႃႈ။ ပေႃးဝႃႈမၼ်းတေမီးၵူၼ်းပႂ်ႉၵူၼ်းယူႇတႄႉၵေႃႈ ဢမ်ႇၸၢင်ႈဝႃႈ ဢၼ်ၼၼ်ႉၵေႃႈ ဝႃႈထႅင်ႈၵမ်းၼိုင်ႈ။ ၵၢၼ်တႃႇတေႁဵတ်းတေသၢင်ႈ ဝတ်ႉပွၵ်ႇၵိူတ်ႇၶိုၼ်ႈမႃး မၼ်းငၢႆႈငၢႆႈ။ မိူၼ်ၼင်ႇႁဝ်းဝႃႈ ၸဵင်းတုင်ၼၼ်ႉၼႆၵေႃႈ မၼ်းမီးဢွင်ႈတီႈယူႇၼႃႇ။ ၽြႃးထၢတ်ႈၸွမ်ၼၢၵ်ႈၼႆႉ မၼ်းပဵၼ်တီႈဢၼ်ႁဝ်းလႆႈႁဵတ်းလႆႈသၢင်ႈဝႆႉၼႆ ႁဝ်းၵႂႃႇပိုတ်ႇၵေႃႈလႆႈသေႇသေႇ၊ ၼႆၵေႃႈ ပိုတ်ႇဝတ်ႉလႂ်ၵေႃႈလႆႈယူႇသေႇသေႇၼၼ်ႉၵေႃႈ ႁဝ်းဢမ်ႇၸႂ်ႈၵႂႃႇပိုတ်ႇထိုင်ၼေႃႈ 10 ဝၼ်း 11 ဝၼ်း ၸိူင်ႉၼႆၵူၺ်းၼႃႇ။ ၵူၺ်းၵႃႈ ႁဝ်းလူဝ်ႇမေႃၶဝ်ႈပိူၼ်ႈၼၼ်ႉၼႃႇ။ မၢင်မဵဝ်းၵေႃႈ ႁဝ်းၵေႃႈလူဝ်ႇလႆႈမေႃၶဝ်ႈ၊ ႁဝ်းၵေႃႈတိုၼ်းယူႇၵၢင်ၵၢင်ၼၼ်ႉၼႃႇ၊ ႁဝ်းၵေႃႈၵႂႃႇၶတ်းပိူၼ်ႈၵေႃႈဢမ်ႇလႆႈၼင်ႇၵဝ်ႇ၊ ဢၼ်ပိူၼ်ႈဢမ်ႇႁူႉၵေႃႈ ပွႆႇပိူၼ်ႈဢမ်ႇႁူႉ။ ဢၼ်ၼၼ်ႉၵေႃႈ ႁဝ်းသမ်ႉ ၵၢၼ်သႃႇသၼႃႇၼႆႉၵေႃႈ ငၢႆႈငၢႆႈၼင်ႇၵဝ်ႇ၊ လႃႈလီႈဝႃႈ ၵႂႃႇတိၵ်းတိၵ်းၵေႃႈ ဢမ်ႇလႆႈၼင်ႇၵဝ်ႇ၊ သမ်ႉလူဝ်ႇတူၺ်းသီႇတူၺ်းႁႃႈၼင်ႇၵဝ်ႇ။ မဵဝ်းလႂ်ၼမ်ၵေႃႈ မဵဝ်းၼၼ်ႉပေႉၼၼ်ႉၼေႃႈ။ ၵွပ်ႈပိူဝ်ႈၼၼ်ၼႃႇ လွင်ႈတၢင်းဢၼ်ႁဝ်းလႆႈမႃးပိုတ်ႇ ဢွင်ႈတီႈၵမ်ႇမထၢၼ်းၼႆႉ မၼ်းမီးတီႈၵႂႃႇတီႈမႃးၸိူင်ႉၼႆၵႃႈ။ ဢၼ်ၼႆႉၵေႃႈ ၶႂ်ႈႁႂ်ႈႁူႉ ဢၼ်ႁဝ်းလႆႈမႃးၵျၢင်ႉတိုဝ်းၵမ်တြႃးၼၼ်ႉ မၼ်းမီးလွင်ႈမၼ်းလႆႈပဵၼ်မႃး၊ မၼ်းဢမ်ႇၸႂ်ႈယူႇယူႇလႆႈပဵၼ်မႃး ဢမ်ႇၸႂ်ႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ႁဝ်းဝႃႈၼႆႉၵေႃႈ လႆႈမႃးၵျၢင်ႉတိုဝ်းၵမ်တြႃး ဢၼတ်ႉတဝိပသ်သၼႃႇၼႆႉၼႆႉၵေႃႈ ႁႂ်ႈႁဝ်းၶဝ်ႈဢူၵ်းၶဝ်ႈၸႂ် ၼႂ်းၵၢၼ်တၢၼ်ႇႁဝ်းတေၽိုၵ်းၵႂႃႇတၢင်းၼႃႈ လႄႈသင် ဢၼ်ႁဝ်းမႃးၽိုၵ်းယူႇၽွင်းယၢမ်းမိူဝ်ႈလဵဝ်ၼၼ်ႉလႄႈသင် ၼင်ႇႁိုဝ်လႄႈ ပေႃးတေပဵၼ်ႁႅင်းဢူၵ်းႁႅင်းၸႂ် ၼင်ႇႁိုဝ်လႄႈ ႁဝ်းပေႃးတေမီးလွင်ႈတၢင်းႁတ်းႁၢၼ်ၼႆသေ ၵႂႃႇလူမ်လူမ်ငၢႆႈငၢႆႈၼၼ်ႉၼႆႉၵေႃႈ ၼင်ႇႁဝ်းပေႃးတေမေႃဝူၼ်ႉဝၢင်းလႆႈ။ ႁဝ်းယူႇတီႈၼႆႈ ႁဝ်းၵေႃႈၶဝ်ႈၸႂ်ဝႆႉလီလီ။ ပေႃးႁဝ်းပွၵ်ႈမိူဝ်းႁိူၼ်းယဝ်ႉၼႆၵေႃႈ ယႃႇပေလူင် ယႃႇပေလိုမ်း ႁဵတ်းသေႇသေႇ ၼင်ႇႁိုဝ်လႄႈ ႁဝ်းတေဢမ်ႇသုမ်းလွၵ်ႇသုမ်းလၢႆၼၼ်ႉ။ ပေႃးႁဝ်းႁဵတ်းတႄႉၵေႃႈ မၼ်းတေလႆႈတႄႉ၊ ပေႃးႁဝ်းဢမ်ႇႁဵတ်းတႄႉၵေႃႈ မၼ်းႁိုင်ႁိုင်မႃးႁဵတ်းၼိုင်ႈပွၵ်ႈၼႆၵေႃႈ မိူၼ်ၼင်ႇမႃးတႄႇၸႃႉၶိုၼ်းၼႃႇ မႃးလိူမ်ႈၶိုၼ်းမႂ်ႇ။ ၵႃႈၸူဝ်ႈၶိုၼ်းတေမႃးႁဵတ်းၶိုၼ်းၵေႃႈ ဢမ်ႇငၢႆႈငၢႆႈ။ ၵွပ်ႈပိူဝ်ႈၼၼ်လႄႈ ႁဝ်းၵေႃႈလုၵ်ႉတီႈဢၼ်ႁူႉမႃးၼင်ႇၵဝ်ႇ၊ ႁဝ်းၵေႃႈပဵၼ်ၵူၼ်းတီႈဢၼ်ၽိုၵ်းမႃး မိူၼ်ၼင်ႇတၵႃႇႁဝ်းၶဝ်ၽိုၵ်းၼႆႉ။ ၵူၺ်းၵႃႈ ပေႃးႁဵတ်းသင်ၵေႃႈ ၶႂ်ႈႁဵတ်းတႄႉတႄႉ ႁဵတ်းထိုင်တီႈထိုင်တၢင်းၼၼ်ႉၼႃႇ၊ ဢမ်ႇႁၢင်ႉၼၼ်ႉၼႃႇ။ ပေႃးၶႂ်ႈႁဵတ်းၵေႃႈ ႁဵတ်းထိုင်မၼ်းပေႃးႁွတ်ႈ ပေႃးၸွတ်ႇ ပေႃးထိုင်။ ပေႃးႁဵတ်းၵေႃႈ ဢမ်ႇၵူဝ်တၢႆၼၼ်ႉၼႃႇ၊ တၢႆၵေႃႈ တိူင်းမၼ်းတၢႆဢႃႈ။ လူဝ်ႇလႆႈဝႆႉၸႂ်တီႈၼႆႈၵွၼ်ႇၼႃႇ။ တြႃးၼႆႉ ၼင်ႇၼႆ ထူပ်းပိင်ႇၺႃႇတႄႉ။ ၼႆၵေႃႈ ပိူဝ်ႈၼၼ် ဢၼ်ႁဝ်းမႃးၽိုၵ်းယူႇမိူဝ်ႈလဵဝ်ၼၼ်ႉ မီးတူဝ်ၼႆၵေႃႈ ႁႂ်ႈႁဝ်းၸုၼ်ႉတူဝ်၊ မႃးၸႂ်ၼႆၵေႃႈ ႁႂ်ႈႁဝ်းၸုၼ်ႉၸႂ်၊ မႃးၸဵပ်းၼႆၵေႃႈ ႁႂ်ႈႁဝ်းၸုၼ်ႉၸဵပ်း။ ၵႂႃႇဝူၼ်ႉလွင်ႈပိူၼ်ႈၼႆၵေႃႈ ဢမ်ႇမီးပိူၼ်ႈ၊ မႃးဝူၼ်ႉလွင်ႈႁဝ်းၼႆၵေႃႈ ဢမ်ႇမီးႁဝ်း၊ ၵႂႃႇဝူၼ်ႉလွင်ႈၶဝ်ၼႆၵေႃႈ ဢမ်ႇမီးၶဝ်၊ မႃးဝူၼ်ႉလွင်ႈၵဝ်ၼႆၵေႃႈ ဢမ်ႇမီးၵဝ်။ ၼႆႉမၼ်းပဵၼ်လၢႆးငၢႆႈမၼ်းလိူဝ်ပိူၼ်ႈၼႃႇ၊ ဢမ်ႇပေႃးလူဝ်ႇလႆႈသုၵ်ႉသၵ်ႉ ဢမ်ႇပေႃးလူဝ်ႇလႆႈဝူၼ်ႉယၢင်ႇၼမ်။ ပေႃးႁဝ်းၼင်ႈၵႂႃႇၼႆ မၼ်းႁူႉၼႃႇ၊ မၼ်းၸဵပ်းမႃးၸွမ်းတူဝ်ႁဝ်းၸိူင်ႉၼႆ၊ ၸဵပ်းတီႈၶႃလႄႈသင် ၸဵပ်းတီႈဢႅဝ်လႄႈသင်၊ ဢႅဝ်ဢမ်ႇမီး ၶႃဢမ်ႇမီး ဢၼတ်ႉတ။ မၢင်ပွၵ်ႈ သဵပ်ႇၶိုၼ်ႈမႃးတီႈၼႂ်းမၢၵ်ႇႁူဝ်ၸႂ်လႄႈသင် ၸႂ်ပေႃးၶႂ်ႈပုတ်းၶႂ်ႈၶၢတ်ႇလႄႈသင်ၼႆ ၸႂ်ၼႆႉၵေႃႈဢမ်ႇမီး ဢၼတ်ႉတ။ မၢင်ပွၵ်ႈ ၸဵပ်းၵႂႃႇတင်းတူဝ် တူဝ်ၵေႃႈဢမ်ႇႁၼ် ၸႂ်ၵေႃႈဢမ်ႇႁၼ် ၵူၺ်းၵႃႈႁၼ်ၸဵပ်းၵူၺ်း။ ၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ ႁဵတ်းၸိူင်ႉၼႆတိၵ်းတိၵ်းၼႃႇ မၼ်းၵေႃႈဢမ်ႇၸႂ်ႈယၢပ်ႇၼမ်၊ မၼ်းၵေႃႈဢမ်ႇၸႂ်ႈလူဝ်ႇလႆႈမီးသင်ၼမ် လူဝ်ႇလႆႈၸႂ်ႉပိင်ႇၺႃႇသင်ၼမ်။ ၼႂ်းၵၢင်ၵႄႈ တီႈဢၼ်ႁဝ်းသိုပ်ႇၶၢဝ်းတၢင်းၼၼ်ႉ ပေႃးႁဝ်းၼင်ႈၵႂႃႇယဝ်ႉၼႆ ႁဝ်းယႃႇပေၽိုၼ်ႉၼၼ်ႉၼႃႇ၊ ယႃႇပေႁႂ်ႈမီးဢၵျၢင်ႉၽိုၼ်ႉ။ ပေႃးမီးဢၵျၢင်ႉၽိုၼ်ႉၼႆ တႄႇငဝ်ႈတိၵ်းတိၵ်းဢႃႈ။ မၢင်ပွၵ်ႈႁဝ်းယၢင်ႈ ပေႃးၵႂႃႇထိုင်ၵၢင်တၢင်း ပေႃးႁဝ်းၽိုၼ်ႉၼႆၵေႃႈ ပွၵ်ႈၶိုၼ်းၵဝ်ႇ ၶိုၼ်းမႃးတႄႇၵဝ်ႇၶိုၼ်း။ ပဵၼ်ၸိူင်ႉၼၼ်ၼႃႇ။ ဢမ်ႇၸႂ်ႈဝႃႈ ႁဝ်းမႃးၼင်ႈၼႆလႄႈ ဢေႃႈ မိူဝ်ႈၼႆႉၼႆၵေႃႈ ၼင်ႈလႆႈယူႇ 3 ၸူဝ်ႈမူင်း 8 ၸူဝ်ႈမူင်း 9 ၸူဝ်ႈမူင်း 10 ၸူဝ်ႈမူင်း ၵူၺ်းၵႃႈၼင်ႈၼႆ သမ်ႉၵမ်းၽိုၼ်ႉၼႆ ၵမ်းၼိုင်ႈ ဢၼ်ၼၼ်ႉဢမ်ႇသွၼ်ၼႃႇ။ ၵေႃႈပေႃးဝႃႈမၼ်းၽိုၼ်ႉဢဝ်ၵေႃႈ မၼ်းဢမ်ႇလႆႈ ဢၼ်ၼၼ်ႉမၼ်းသုမ်းဢႃႈ ပေႃးမၼ်းၽိုၼ်ႉဢဝ်ၵေႃႈ ပွင်ႇဝႃႈၸိူင်ႉၼၼ်ၼႃႇ။ ပေႃးဢမ်ႇၸႂ်ႈ ႁဝ်းဢမ်ႇၶဝ်ႈၸႂ်ဝႃႈ ႁဝ်းၼင်ႈၼိုင်ႈၵေႃႈသွၼ်ၼႆ မၼ်းဢမ်ႇသွၼ်ၼႆဝႃႈ ၽုၵ်ႇၼႆႉဢၼ်ၼၼ်ႉ။ ပေႃးဝႃႈမိူၼ်မိူဝ်ႈပွၵ်ႈၼႆႉ ႁဝ်းၼင်ႈယူႇ 2 ၸူဝ်ႈမူင်း ႁဝ်းဢမ်ႇထိုင် 2 ၸူဝ်ႈမူင်းၼႆၵေႃႈ ႁဝ်းထုၵ်ႇၼႆႉဢၼ်ၼၼ်ႉ မၼ်းယွမ်းၵႂႃႇၵေႃႈ ႁဝ်းတေလႆႈၼင်ႈလိူဝ် ႁဝ်းတေလႆႈၼင်ႈလိူဝ်ၵႂႃႇ။ ပေႃးဢမ်ႇၸႂ်ႈ မၼ်းယွမ်းတိၵ်းတိၵ်း ဢၵျၢင်ႉၼႃႇ ပဵၼ်ၸိူင်ႉၼၼ် မၼ်းသုမ်းတိၵ်းတိၵ်းဢႃႈ။ ၵွပ်ႈပိူဝ်ႈၼၼ်ၼႆလႄႈ ထမ်းမီးၼႆၵေႃႈ ႁႂ်ႈႁဝ်းပေႃးႁၼ်၊ ထမ်းၸႂ်ၼႆၵေႃႈ ႁႂ်ႈႁဝ်းပေႃးႁူႉ။ ထမ်းမီး ႁၼ်ႁၼ်သင် ႁၼ်ၸဵပ်း၊ ထမ်းၸႂ်ႁူႉႁူႉသင် ႁူႉဝႃႈၸဵပ်းၼႆႉ ပဵၼ်ဢၼတ်ႉတ။ ထမ်းမီး ႁၼ်ႁၼ်တုၵ်ႉၶ ထမ်းၸႂ်ႁူႉႁူႉဝႃႈတုၵ်ႉၶၼႆႉ ပဵၼ်ဢၼတ်ႉတ။ ဢၼ်ၼႆႉၵေႃႈ ႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်း ယႃႇပေဝႃႈထိူင်း ဢၼ်ႁဝ်းႁၼ် ဢၼ်ႁဝ်းဝူၼ်ႉ ဢၼ်ႁဝ်းဝူၼ်ႉႁဝ်းႁၼ်ၼၼ်ႉ ပေႃးၽဵင်ႇပဵင်းၵၼ်ၵႂႃႇ။ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း ဝူၼ်ႉတေႃႇထိုင်တုၵ်ႉၶၼၼ်ႉပေႃးသုတ်း တတ်းတေႃႇထိုင်ဢတ်ႉတၼၼ်ႉ ပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတလႆႈ။